ပေႃးၼႆ ပေႃးမႃးၼႄၵၼ်ၼႆ ပေႃးၼႆ မၼ်းဝၢင်းဝႆႉ ဝၢင်း ၼေႃႈ ၼႂ်းလွၵ်းၼမ်ႇပၢတ်ႈၼိုင်ႈ ၼမ်ႇပၢတ်ႈသွင် ၼႆႉပဵၼ်ၼႂ်း ပိတ်ႉၸုပၼ်ႇဢၵျွင်း ပိတ်ႉၸုပၼ်ႇဢၵျူဝ်း ၸႂ်ႈ။ ပိတ်ႉၸုပၼ်ႇဢၼ်ဝႃႈၼၼ်ႉ ၽွင်းယၢမ်းတေႃႈလဵဝ်ၼႆႉႁိုဝ်။ ၸွင်ႇဝႃႈ ၽွင်းယၢမ်းတေႃႈလဵဝ် ပေႃးၼႆ ႁဝ်းႁဵတ်းသင် ပေႃးၼႆ ပေႃးဝႃႈႁဝ်းဢမ်ႇထွမ်ႇသဵတ်ႈၸႃႇတြႃး ပေႃးႁဝ်းဢမ်ႇႁူႉသဵတ်ႈၸႃႇတြႃးၼႆ ပေႃးၼႆၸိုင် ဢဝိၸ်ႉၸႃႇၼႆႉ ဢၼ်ဢမ်ႇႁူႉသဵတ်ႈၸႃႇတြႃးၼၼ်ႉ ၸင်ႇမႃးပဵၼ်ဢီသင် သင်ႇၶႃႇရ။ သင်ႇၶႃႇရ ဢၼ်ဝႃႈၼၼ်ႉ ပူၵ်းပွင် ၵႂၢမ်းတႆးဝႃႈ ပူၵ်းပွင်။ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ မၼေႃးသင်ႇၶႃႇရ ဝႃႈ။ ၵႃႇယသင်ႇၶႃႇရ ဢၼ်ဝႃႈၼၼ်ႉ တူဝ်ႁဝ်းႁဵတ်း ၼေႃႈ။ ဝၸီႇသင်ႇၶႃႇရ ဢၼ်ဝႃႈ သူပ်းႁဝ်းဝႃႈ သူပ်းႁဝ်းလၢတ်ႈ သူပ်းႁဝ်းမေႃး။ မၼေႃးသင်ႇၶႃႇရ ဢၼ်ဝႃႈၼၼ်ႉ မိူၼ်ၼင်ႇဝႃႈ မိူဝ်ႈၵႆႈ ၸႂ်ၸၢမ်ႇဝူၼ်ႉ ပဵၼ်တင်းဝၼ်းတင်းဝၼ်းၼႃႇ။ ပဵၼ်တင်းဝၼ်းတင်းဝၼ်းၼေႃႈ။ ၸင်ႇဝႃႈ သင်ႇၶႃႇရၼႆႉ ဢဝိၸ်ႉၸႃႇသင်ႇၶႃႇရၼႆႉ ယူႇၼႂ်းလေႃးၵီႇ ပုထုဇၼ ပုထုၸိၼ်ႇပုၵ်ႉၵူဝ်ႇၼႆႉလႄႈ ဢဝိၸ်ႉၸႃႇၼႆႉ ၵွပ်ႈပိူဝ်ႈဢမ်ႇႁၼ်သဵတ်ႈၸႃႇတြႃးၼၼ်ႉၼႆႉ ပေႃးၼႆ သင်ႇၶႃႇရလူင်ၼႆႉ ပူၵ်းပွင်ၵၢၼ် ပုင်ႇၺပိသင်ႇၶႃႇရ ဢပုင်ႇၺပိသင်ႇၶႃႇရ ဢမိၼ်ႇၸပိသင်ႇၶႃႇရ ၼေႃႈ။ သင်ႇၶႃႇရ ပုင်ႇၺပိသင်ႇၶႃႇရၼႆႉ ပေႃးမႃးႁႃႁဵတ်းၵၢၼ်လီၵုသူဝ်ႇ ပေႃးၼႆၵေႃႈ ဢမ်ႇသူးႁႃႉ၊ ဢမ်ႇယွၼ်းႁႃႉ။ ယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းပဵၼ်ၸိူင်ႉၼၼ်ၸိူင်ႉၼႆ ယွၼ်းႁၢင်ႈလီ ယွၼ်းႁၢင်ႈၸႃႉ ယွၼ်းသႂ်ႇပဵၼ်သထေး ယွၼ်းပဵၼ်ၶုၼ် ပဵၼ်ၵွၼ် ယွၼ်းပိင်ႇၺႃႇလၵ်းလႅမ်ၸႃႉၵႂႃႇၸိူဝ်းၼၼ်ႉ ၵႃႈမေႃယွၼ်းၼၼ်ႉ ယွၼ်းၼႃႇ။ ၸင်ႇဝႃႈ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ တူဝ်ႁဝ်းႁဵတ်းတၢင်းလူႇႁေယဝ်ႉ ၵႃႇယသင်ႇၶႃႇရ ဝၸီႇသင်ႇၶႃႇရ သူပ်းႁဝ်းဢမ်ႇယွၼ်းၼႃႇ။ မၼေႃးသင်ႇၶႃႇရ ၵႃႈဢၼ်ၼႂ်းၸႂ်ႁဝ်းမီးၼၼ်ႉ ယွၼ်းၼႃႇ ယွၼ်းၼႃႇ ယွၼ်း။ ၸိူဝ်းၼႆႉၼႆႉ ႁွင်ႉယၢင်ႇ ပုင်ႇၺပိသင်ႇၶႃႇရ ၼေႃႈ။ ၵူၼ်းယိင်ႈၵေႃႉယိင်ႈၵေႃႉ ပေႃးမိူင်းလႅင်းမႃးၵေႃႈ ဢမ်ႇႁဵတ်းၵၢၼ်လီၵေႃႈ ႁဵတ်းၵၢၼ်ၸႃႉၼႆ။ ပုင်ႇၺပိသင်ႇၶႃႇရ ဢပုင်ႇၺပိသင်ႇၶႃႇရ မႄႈလႃႇ။ ပေႃးႁဵတ်းၵၢၼ်မိူၵ်ႈၵၢၼ်လိူင်ႇၵၢၼ်ဢၵုသူဝ်ႇ ပိူၼ်ႈဝႃႈႁင် ဢပုင်ႇၺပိသင်ႇၶႃႇရ ၵၢၼ်သင် ၵၢၼ်ဢၵုသူဝ်ႇၼႆႉ တီႈၵႅပ်ႈၵႅပ်ႈမၼ်းၼေႃႈ။ ႁဵတ်းၵၢၼ်မိူၵ်ႈၵၢၼ်လိူင်ႇၵၢၼ်ဢမ်ႇလီတၢင်းလူင်ၼႆႉ ပိူၼ်ႈႁွင်ႉဝႃႈ ဢၵုသူဝ်ႇ ၸွင်ႇ ဢပုင်ႇၺပိသင်ႇၶႃႇရ။ ယဝ်ႉ ပေႃးႁဵတ်းၵၢၼ်လီၵၢၼ်မျၢတ်ႈၵၢၼ်ၵုသူဝ်ႇ ပေႃးၼႆသမ်ႉ ပုင်ႇၺပိသင်ႇၶႃႇရ။ မိူၼ်ၼင်ႇႁဝ်းမႃးပဵၼ်ၵူၼ်းၼႆႉၼႆႉ ၽႂ်သူင်ႇမႃး ပေႃးၼႆ ပုင်ႇၺပိသင်ႇၶႃႇရ ၸိူဝ်းၵုသူဝ်ႇဝၼ်းလင်ၼၼ်ႉ သူင်ႇမႃးပၼ်ပဵၼ်ၵူၼ်း ၼေႃႈ။ ၵမ်ႈၽွင်ႈ သူင်ႇမႃးပၼ်ပဵၼ်ၵူၼ်းယဝ်ႉၼႆ ႁဵတ်းသင် ဢိင်ႇၵႃႇလၵ်ႉၶၼႃႇ ယူႇယုင်ႈႁိုဝ် ယူႇယွင်ႈၵႂႃႇႁိုဝ် လႄႈသင် တိၼ်ႁင်းမိုဝ်း ၽူႈတႃမွတ်ႇ ႁူၼူၵ်ႇ ၸႃႉၵႂႃႇၸိူဝ်းၼၼ်ႉ လႄႈသင် ပဵၼ်မႃးတုၵ်ႉၶိတလူင်ၼၼ်ႉ လႄႈသင် ပေႃးၼႆ ဢပုင်ႇၺပိသင်ႇၶႃႇရ ပဵၼ် ပၼ်မႃး ပၼ်မႃးယဝ်ႉ။ ဢပုင်ႇၺပိသင်ႇၶႃႇရ ၵၢၼ်ဢၵုသူဝ်ႇ ဢၼ်ႁဵတ်းတၢင်းလူင်ၼႆႉ မၼ်းၵေႃႈမႃး ပိတ်ႉၸုပၢၼ်ႇၸၢတ်ႈၼႆႉ ၵူၺ်း တၼ်ႇတရႃႇတသျှဝ်ႉ ၸူဝ်ႈၶၢဝ်းသင်ႇသရႃႇပၼႃႇၼႆႉ မၼ်းတေလႆႈၶၢမ်ႇၵႂႃႇ တီႈတီႈၵႃႈမၼ်းပႄႇ ၼေႃႈ။ ပေႃးတၼ်းၵူၼ်းတူၵ်းထွင်ႇယဝ်ႉ ပေႃးပိူၼ်ႈၶျႃႉဢမိင်ႉ မၼ်းတေလႆႈတူၵ်း 10 ပီဢႃႈ ပေႃးၼႆ ပေႃးဢမ်ႇၸႂ်ႈ 10 ပီ ဢမ်ႇလႆႈဢွၵ်ႇ ၸႃႉ။ ၼႆႉၵေႃႈ ၼင်ႇၼၼ်ဢေႃႈ။ မိူဝ်ႈၵႆႈၼႄဝႆႉဝႃႈ ဢပႄႇလႄႈဝႃႈ မိူင်းငရၢႆးၼႆႉ သၢၵ်ႈတၢၼ်းၶဝ်မီး 60,000 ပီၼႆ။ ပေႃးတေၵႂႃႇတူၵ်းမႅၼ်ႈမိူင်းငရၢႆး 60,000 ပီၵေႃႈ ပေႃးပႆႇတဵမ် 60,000 ပီၼႆ ၸင်ႇတေလႆႈၶိုၼ်ႈမႃးမိူင်းၵူၼ်း။ ဢမ်ႇလႆႈၶိုၼ်ႈ ဢမ်ႇလႆႈၶိုၼ်ႈ။ ၵွပ်ႈပိူဝ်ႈဢီႈသင်လႃႇၼႆ ဢပုင်ႇၺပိသင်ႇၶႃႇယ။ ၵွပ်ႈပိူဝ်ႈၸိူင်ႉၼၼ် ပုင်ႇၺပိသင်ႇၶႃႇယ ဢပုင်ႇၺပိသင်ႇၶႃႇယ ပဵၼ်ယူႇတင်းဝၼ်းတင်းဝၼ်းၼႆႉ ၵွပ်ႈပိူဝ်ႈႁဵတ်းသင် ၸင်ႇႁဵတ်းဢွင်ႇၸႃႉၼႆၼႆႉ ၵမ်းယွၼ်းပဵၼ်ၽီ ၵမ်းယွၼ်းပဵၼ်ၵူၼ်း ၵမ်းယွၼ်းပဵၼ်သၢင် ၵမ်းယွၼ်းပဵၼ်သတ်း ၵမ်းႁဵတ်းၵၢၼ်လီ ၵမ်းႁဵတ်းၵၢၼ်ၸႃႉ ၸႂ်ႈ ဢဝ်ဢၼ်ၸႃႉလေႃးဢၼ်လီ ဢဝ်ဢၼ်လီလေႃးဢၼ်ၸႃႉ တေႃးၵေႃးယေႃးၵေႃး ဢၼ်ႁဝ်းဝႃႈၼႃႇ လေႃးၵၼ်ၼေႃႈ ၼေႃႈ လေႃးၵၼ်ၼႆႉ ႁဵတ်းတႄႉႁဵတ်းၵၢၼ်လီယူႇ ၵမ်းၼႆႉၼႆႉ မိူဝ်ႈၼႆႉၼႆႉ ႁဵတ်းၵၢၼ်တၢင်းလီၵုသူဝ်ႇယဝ်ႉၼႆႉ ၽႂ်ဢွၼ်ႁဵတ်း ပေႃးၼႆ ၽႂ်ဢွၼ်ႁဵတ်း ဢဝိၸ်ႉၸႃႇ ဢူးၸီးဝႃႈ ၼေႃႈ။ ပေႃးဢမ်ႇႁူႉသဵတ်ႈၸႃႇတြႃးသေလႄႈ ႁဵတ်းၵၢၼ်လီၼႆႉ တေလႆႈဝႃႈၽႂ်ဢွၼ်ႁူဝ် ၼေႃႈ။ ဢုပမႃႇမၼ်း ၶႂ်ႈပဵၼ်ၽီ ၶႂ်ႈပဵၼ်ၵူၼ်း ၶႂ်ႈပဵၼ်ၸိူင်ႉၼၼ်ၸိူင်ႉၼႆ ၶႂ်ႈမၢၵ်ႈၶႂ်ႈမီး ၶႂ်ႈလီ ၶႂ်ႈပဵၼ်ၸိူင်ႉၼၼ်ၸိူင်ႉၼႆ ပေႃးၼႆ ၽႂ်ဢူႈသီး ႁဵတ်းတႃႇၼႁႂ်ႈဢမ်ႇယွၼ်းၼႃႇ ဢမ်ႇၶႂ်ႈလႆႈႁႃႉ ဢမ်ႇသူႈယွၼ်းၼႃႇ ၸင်ႇဝႃႈ ႁူႉႁႄလႄႈယွၼ်းႁႃႉ ဢမ်ႇႁူႉႁႄလႄႈယွၼ်းႁႃႉ။ ဢမ်ႇႁူႉၼၼ်ႉပဵၼ်ဢီသင် ဢၼ်သမ်ႉႁဵတ်းၼၼ်ႉပဵၼ်ဢီသင် ၼႆႉ ပုင်ႇၺၽိတိင်ႇၶႃႇယ ပေႃးတူၺ်းမၼ်းတႄႉ မၼ်းႁဵတ်းၵၢၼ်ၵုသူဝ်ႇ ၵႂႃႇလူႇမွၵ်ႇ ၵႂႃႇလူႇတဵၼ်း ၵႂႃႇလူႇၶဝ်ႈသွမ်း ၵႂႃႇလူႇသၢင်ႇၵၢၼ်း ၵႂႃႇလူႇဢီးယႃ ၵႂႃႇလူႇၵျွင်း ပေႃးတူၺ်းမၼ်းတႄႉ ႁဵတ်းၵၢၼ်လီႁိုဝ်။ ၵူၺ်းၵႃႈၼႆႉ ႁဵတ်းတႄႉႁဵတ်းၵၢၼ်လီယူႇ ဢၼ်မၼ်းယွၼ်းၼၼ်ႉ ၸင်ႇလီႁိုဝ်။ ၽႂ်ဢူႈသီး ဢဝိၸ်ႉၸႃႇဢူႈသီး။ ၵွပ်ႈပိူဝ်ႈသင် ၸင်ႇဝႃႈ ဢဝိၸ်ႉၸႃႇဢူႈသီးလႄႈၼႆ ၵႃႈတီႈၼႆႈၼႆႉ ၼႄဝႆႉဝႃႈ ဢီႈသင် သဵတ်ႈၸႃႇသွင်ပႃး ၼႆႉ ၵွပ်ႈပိူဝ်ႈဢမ်ႇႁူႉသဵတ်ႈၸႃႇတြႃးလႄႈ ၸင်ႇယွၼ်း။ ၵွပ်ႈပိူဝ်ႈဢမ်ႇႁူႉသင် ၶၼ်ႇထႃႇႁႃႈပႃး တုၵ်ႉၶသဵတ်ႈၸႃႇ ယုၵ်ႉၼၢမ်ႇတြႃး တုၵ်ႉၶသဵတ်ႈၸႃႇ ဢမ်ႇႁူႉၸၵ်း။ ၵိူတ်ႇထဝ်ႈပဵၼ်တၢႆ ႁွင်ႉႁႆႈမႆႈၶီႇလူင် ၸိူဝ်းၼႆႉ ဢမ်ႇႁူႉၸၵ်း ဢမ်ႇႁူႉၸၵ်းယဝ်ႉ ၶွႆပိူၼ်ႈ ၶွႆပိူၼ်ႈ ၶွႆပိူၼ်ႈႁၢင်ႈလီ ၶွႆပိူၼ်ႈမၢၵ်ႈပိူၼ်ႈမီး ၶွႆပိူၼ်ႈႁူႉပိူၼ်ႈႁၼ် ပိူၼ်ႈလၵ်းပိူၼ်ႈလႅမ် ၶွႆပိူၼ်ႈလႆႈယူႇႁိူၼ်းတိုၵ်းႁိူၼ်းတႃႇ ၶွႆ ၶွႆၼၼ်ႉပဵၼ်ဢီႈသင် ပေႃးၼႆ ဢမ်ႇၸႂ်ႈတၼ်ႇႁႃႇ တၼ်ႇႁႃႇၼႆႉ ၶွႆၼမ်ႉၵႃႉပေႃးယွႆႈ ဢၢႆႁၼ်ပိူၼ်ႈၵိၼ်ၼႆႉ မၼ်းလႆႈၵိၼ်ၼမ်ႉၵႃႉယွႆႈ ႁဝ်းၵေႃႈၼမ်ႉၵႃႉႁဝ်းယွႆႈ လႆႈလူႇဢိတ်းၵေႃႈ မိူဝ်ႈယွၼ်းပဵၼ်ၽီပဵၼ်ၵူၼ်း ယွၼ်းၸိူင်ႉၼၼ်ၸိူင်ႉၼႆ ၼႃႇ။ ဢၵျၢင်ႉၵူၼ်းယွၼ်းၼၼ်ႉ မၼ်းၼႆႉၸင်ႇ ဢၼ်ႁဵတ်းၼႆႉ ၸင်ႇႁွင်ႉဝႃႈ ပုင်ႇၺၽိတိင်ႇၶႃႇယ။ ၵူၺ်းၵႃႈ ႁဵတ်းတႄႉႁဵတ်းၵၢၼ်ၵုသူဝ်ႇယူႇ ၽႂ်သမ်ႉဢွၼ်ႁူဝ်ၼမ်းၼႃႇ။ ၽႂ်သမ်ႉၸႂ်ႉယွၼ်း ပေႃးၼႆ ၼႆႉ ဢၼ်ဢမ်ႇႁူႉၼၼ်ႉ ဢၼ်ၸႂ်ႉယွၼ်းၼၼ်ႉ ဢၼ်ႁဵတ်းၼၼ်ႉ ၶဝ်သၢမ်ဢၼ်ၼႆႉ ဢမ်ႇႁဵတ်းဢႃႈ ႁဵတ်းဢႃႈ။ တိင်ႇၶႃႇယ ပုင်ႇၺၽိတိင်ႇၶႃႇယ ဢပုင်ႇၺၽိတိင်ႇၶႃႇယ ယွၼ်းပဵၼ်ၽီ ယွၼ်းပဵၼ်ၵူၼ်း ယွၼ်းၸိူင်ႉၼႆၼႃႇ ယွၼ်းတၢင်းလူင်ၼႆႉ ႁွင်ႉဝႃႈ တၼ်ႇႁႃႇၸႂ်ႉယွၼ်းလွၼ်ႉလွၼ်ႉ ၸႂ်ႈ။ ႁဵတ်းတႄႉႁဵတ်းၵၢၼ်လီ ၵၢၼ်တႃႇၼ ဢမ်ႇႁဵတ်းႁႃႉ။ ၵၢၼ်သီႇလ ဢမ်ႇႁဵတ်းႁႃႉ။ ၵၢၼ်ၽႃႇဝၼႃႇ ဢမ်ႇႁဵတ်းႁႃႉ။ ႁဵတ်းဢိူဝ်ႈ။ ၵူၺ်းၵႃႈႁဵတ်းဢိူဝ်ႈၼႆ ၵမ်းၼႆႉၼႆႉ ၸႂ်ႈယဝ်ႉ မိူဝ်ႈႁဵတ်းၵၢၼ်လီတႄႉ ၸႂ်ႈယဝ်ႉ မႃးတီႈလႆႈယွၼ်းၸိူင်ႉၼႆၸိူင်ႉၼႆၼႆ တၼ်ႇႁႃႇဢမ်ႇၸႂ်ႈႁႃႉ။ တၼ်ႇႁႃႇၼႆႉ မၼ်းသမ်ႉႁူႉႁႃႉ ဢမ်ႇႁူႉႁႃႉ။ ဢမ်ႇႁူႉၼႆ ဝႃႈၼႆ ဢၼ်ဢမ်ႇႁူႉၼႆ ဢၼ်ယွၼ်းၼႆ ဢၼ်ႁဵတ်းၼႆ တိင်ႇၶႃႇယႃႇၼႆႉ ပေႃးႁႃႉ ပေႃးႁႃႉ။ ယေႃးၵီႇၶဝ် ၸဵၼ်းၸႃးတူၺ်းလီလီ ပတၢၼ်ႇႁဝ်းလၢတ်ႈဢီႈသင် မိူဝ်ႈၵၢင်ၼႂ်ၼၼ်ႉဝႃႈဢီႈသင် မႄႈမၢၼ်ႈလႄႈမႄႈယၢင်းၼၼ်ႉ ၼေႃႈ။ မႄႈမၢၼ်ႈၼႆႉ မေႃယွၼ်းၼႆၼွင်ႉၼေႃႈ။ လူႇၶျၢမ်းတႃႇ ၼႃႇၶျၢမ်းတႃႇ ပျႃႇမႃႇၶျၢမ်းတႃႇ လူႇသီႇသိၼႃႇသီႇသိ တထေး ၸေႃးတိၵ သတိလ မၼ်ႇတၵ ၵႃႇၵ ဝၼ်ႇၼ ဘဝ ထူႇထူႇ ၽိယ ပႃႇလူဝ်ႇ ဢိ ၽယႃး သဵင်လီသဵင်ဝၢၼ်ယွၼ်း ၼႃႈယၢင်းၸွင်ႇမေႃယွၼ်းၼႆႉ မေႃယွၼ်း သမ်ႉၶႂ်ႈလႆႈသမ်ႉမေႃယွၼ်း ၽြႃးမႃးတူၺ်း သုင်းသုင်းၽျႃးတႄႉ ဝႃႈ တူၺ်းႁႂ်ႈသုင်းၽျႃးလႃႈ လီပၼ်ဢီႈသင်ၵေႃႈ လီပၼ်ဢႃႇယုဢႃႈ လီပၼ်ဝုၼ်ႇၼႃႇ ၵွပ်ႈပိူဝ်ႈဢီႈသင်လႃႇၼႆ ႁဝ်းတူၺ်းပိူၼ်ႈယွၼ်းၵေႃႈ ဢမ်ႇၶွႆႈဢႃႈ။ ပေႃးပူႇၵျွင်းမေႃဝႃႈၼႆ ယွၼ်းသတိ ဢၼႃႇထပိင်ႇ ဢီႈသင် ၼၢင်းဝိသႃႇၶႃႇ ဢီႈသင် ၸေႃးတိၵ ၸႃႇတိလ မၼ်ႇတၵ ဝုၼ်ႇၼ ဢီႈသင်မႃး ဢီႈသင်ၵေႃႈ ႁူႉ သထေးလူင် မီးလၢႆၵေႃႉ ႁႃႈၵေႃႉ ႁဝ်းၵေႃႉလဵဝ်ၵူၺ်း သမ်ႉယွၼ်းပဵၼ်ႁႃႈၵေႃႉ ၸင်ႇတေပဵၼ်လႆႈႁႃႉ။ ၵူၼ်းၵေႃႉလဵဝ်ၵေႃႈ ပဵၼ်သထေးႁႃႈၵေႃႉ တွၼ်ႈၼၼ်ႉဝႃႈ ယွၼ်းၼႃႇသမ်ႉ ယွၼ်းပဵၼ်မူၼ်းမူၼ်းဢႃႈ။ ၵမ်းၼႆႉသမ်ႉဝႃႈ သၵျႃႇဝတီႇၵေႃႈဝႃႈယွၼ်း ၶုၼ်ႁေႃၶမ်းၵေႃႈဝႃႈယွၼ်း သထေးၵေႃႈယွၼ်း ယွၼ်းၼႃႇၸိူင်ႉၼႆ မႃးတၢႆၵႂႃႇဢဝ်ၵေႃႉလဵဝ်ၵူၺ်း ၵႂႃႇမိူဝ်းပဵၼ်ၵူၼ်းႁႃႈၵေႃႉ ၸင်ႇတေပဵၼ်လႆႈဢႃႈ။ ပဵၼ်လႆႈ ဢမ်ႇတၢႆ တၢင်းယွၼ်းၵူၼ်းလၵ်းႁႃႉ တၢင်းယွၼ်းၵူၼ်းယွင်ႇႁႃႉ တၢင်းယွၼ်းၵူၼ်းလီႁႃႉ တၢင်းယွၼ်းၵူၼ်းယွင်ႇႁႃႉ။ ၵေႃႈပျႃးတၢင်းယွင်ႇႁဝ်းၼႆႉ ၽြႃး ၽယႃးသေႇမႃႇ ဢယုထ ဝႃႈႁိုဝ် ဢယုထ ႁဵတ်းသင်ထႃႉ ၵူၼ်းၵေႃႉၼိုင်ႈၵူၺ်းၵေႃႈ ယွၼ်းပဵၼ်သီႇႁႃႈပဵၼ် ယွၼ်းပဵၼ်သီႇႁႃႈမဵဝ်းၼႆႉ ပိူၼ်ႈဝႃႈၵူၼ်းဢီႈသင် ယွင်ႇမႃး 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 ၼေႃႈ။ ပေႃးၵႂႃႇႁၼ်ပိူၼ်ႈမီးလုၵ်ႈၼမ် ပေႃးၼႆၵေႃႈ ၸၢတ်ႈတီႈမႃးၵေႃႈ မီးလုၵ်ႈၼမ်ၸိူင်ႉၶဝ်ၼၼ်ႉ။ ဢမ်ႇႁူႉ ဢမ်ႇႁူႉ ပွင်ႇၸႂ်ၼႆႉ ဝႃႈ ၵႂၢမ်းတႆးဝႃႈ ဢမ်ႇႁူႉ ၼေႃႈ ဢမ်ႇႁူႉ ၼႆႉ ၵမ်းၼႆႉၼႆႉ ဢမ်ႇႁူႉဝႃႈၼႆႉ ပေႃးဢမ်ႇႁူႉၵေႃႈ တေႁူႉဝႃႈၼႆႉ ၽႂ်ၸႂ်ႉယွၼ်း ယွၼ်းၼႆႉ ႁႂ်ႈမႃးပဵၼ်သထေး ယွၼ်းၼႆႉ ႁႂ်ႈမႃးပဵၼ်ၽီ ယွၼ်းၼႆႉ ႁႂ်ႈမႃးပဵၼ်ၵူၼ်း မႃးၵၼ်ႉလူႇတႃႇၼ ၼေႃႈ ႁဵတ်းလႄႈၵၢၼ်တႃႇၼ ဢမ်ႇၸႂ်ႈႁႃႉ။ ပုင်ႇၺပိတိင်ႇၶႃႇယ ဢပုင်ႇၺပိတိင်ႇၶႃႇယ ဢၵုသူဝ်ႇ တေဝႆႉႁႂ်ႈၵွၼ်ႇၼႃႇ။ ပေႃးႁဵတ်းဢၵုသူဝ်ႇၵေႃႈ ႁူႉလႆႈဢပျတ်ႈၶႃႈ။ ၵူၺ်းၵႃႈ ဢၼ်မႃးတၼ်ႇႁႃႇႁူမ်ႇတူမ်းပႅတ်ႈႁေလႄႈ ဢၼ်ဢမ်ႇႁူႉၼႆႉ ၼၵ်းဢႃႈ ၼၵ်းဢႃႈ။ ႁဵတ်းၵၢၼ်ဢၵုသူဝ်ႇၵႂႃႇ ငရၢႆးႁူႉၵူႈၵေႃႉႁိုဝ်။ ႁဵတ်းၵၢၼ်ၵုသူဝ်ႇၼႆႉ မီးဢပျတ်ႈၼႆႉ ၽႂ်ႁူႉ။ ဢမ်ႇႁူႉ။ ထၢင်ႇဝႃႈမၼ်းလီယူႇတိၵ်းတိၵ်း လႆႈလူႇမွၵ်ႇဢွၼ်ႇၼိုင်ႈၼူဝ်ႇၵေႃႈ မၼ်းဝႃႈမၼ်းလီဢႃႈ။ လီတႄႉလီဢႃႈ မၼ်းလီဢမ်ႇၸႂ်ႈ။ ၵူၺ်းၵႃႈၼႆႉ မၼ်းပႃးၽႂ်ၼႆႉ ၵႃႈၼႆႉ ဢမ်ႇႁူႉ ၼေႃႈ။ ဢဝိၸ်ႉၸႃႇ ဢမ်ႇႁူႉဝႃႈ ပေႃးၼႆ ဢီႈသင်မႃး ၸင်ႇလီၵမ်းၼႆႉ။ တႃႇၼႁဝ်းဢမ်ႇမျၢတ်ႈႁႃႉၼႆႉ ဢမ်ႇၵႂႃႇလၵ်ႉၽႂ်လိူၵ်ႈၽႂ် ၽုၵ်ႇဢဝ်သွမ်ႈဢဝ်ႁႄၼႆႉ မီးမႃးၼႂ်းတိၼ်ၼႂ်းမိုဝ်းႁေ ၵႂႃႇလူႇ ဢမ်ႇမျၢတ်ႈႁႃႉ။ ထမ်ႇမေႇယ ရသ ထမ်ႇမ ဢႃႇၸီႇဝ တႃႇၼသႃႇမိ တႃႇၼဝိမုတ်ႉတ တႃႇၼတႄႉမျၢတ်ႈ။ ၵူၺ်းၵႃႈ ၶဝ်ၸိူဝ်းၼႆႉ မႃးၵဝ်းဝႆႉ ၵဝ်းဢႃႈ။ ဢၼ်ဢမ်ႇႁူႉသဵတ်ႈၸႃႇတြႃး ၼေႃႈ။ ၵမ်းၼႆႉ တၼ်ႇႁႃႇ ဢမ်ႇၸႂ်ႈယွၼ်းၼႃႇ ၵဝ်းဢႃႈ။ တႃႇၼမျၢတ်ႈၼၼ်ႉ ၵမ်းၼႆႉၼႆႉ ဢဝ်ၽိတ်းဝႆႉယဝ်ႉ ဢဝ်ၽိတ်းဝႆႉယဝ်ႉ။ ၵွပ်ႈပိူဝ်ႈဝႃႈ ႁဵတ်းသင်ၽိတ်းလႃႇ ႁဝ်းယွၼ်းပဵၼ်ၽီပဵၼ်ၵူၼ်းဝႃႈ ၽိတ်းၶႃႈႁႃႉ ပေႃးၼႆ ၵႃႈတီႈၼႆႈၼႆႉ ၼႄဝႆႉဢီႈသင်။ ဢၼ်ယွၼ်းၼႆႉ ပဵၼ်ဢီႈသင်၊ ဢၼ်မႃးလႆႈ ပဵၼ်ဢီႈသင်။ ပေႃးဢႃႈ ပေႃးဢႃႈ။ ၼႆႉ ဢၼ်ယွၼ်းၼႆႉ သမုဒယသၸ်ႉၸႃႇ၊ ဢၼ်လႆႈၼႆႉ ၵမ်းၼႆႉ ၼပ်ႉလႆႈလူး ၵိူတ်ႇ ထဝ်ႈ ပဵၼ် တၢႆ ႁႆႈ မႆႈ ၶီ မႃး လႆႈဢီႈသင်။ လႆႈၸိူဝ်းၼႆႉၵူၺ်းႁိုဝ်။ လႆႈၸိူဝ်းၼႆႉၼႆႉ တုၵ်ႉၶ သုၶ တုၵ်ႉၶ ၼႆႉ ၸင်ႇဝႃႈ ယွၼ်းၼႆႉ ၽိတ်းႁႃႉ ဢမ်ႇၽိတ်းႁႃႉ၊ ယွၼ်းပဵၼ်ၽီၵေႃႈဝႃႈၽိတ်းဝႃႈ၊ ယွၼ်းပဵၼ်ၵူၼ်းၵေႃႈဝႃႈ ဢမ်ႇလီဝႃႈၼႆ။ ႁဵတ်းသင်မၼ်းဢမ်ႇလီ ဢၼ်ဝႃႈၼၼ်ႉ မၼ်းလႆႈတုၵ်ႉၶ ဢမ်ႇလႆႈႁႃႉ တုၵ်ႉၶ။ တီႈလဵဝ်ၼႆႉ လႆႈဝႆႉယဝ်ႉလႃႇ ၸရႃႇတုၵ်ႉၶ ပျႃႇထိတုၵ်ႉၶ ဢမ်ႇလႆႈႁႃႉ။ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈၵႂႃႇပႅတ်ႈၵႃႈလႂ်ႁႃႉ တီႈလဵဝ်ၼႆႉ ဢမ်ႇၸပ်းဝႆႉယဝ်ႉႁိုဝ်။ သင်ၸိူဝ်ႉမဵဝ်းၸၢင်ႈပႅတ်ႈ ပေႃးၼႆ ၽႂ်တေဢဝ်ႁႄၵေႃႈ ဢမ်ႇဢဝ်။ ၵူၼ်းယွင်ႇၵေႃႈ ဢမ်ႇၸႂ်ႈ ၼေႃႈ။ ၶႂ်ႈႁၢင်ႈလီ ၵႅမ်ႈဢွၼ်ႇၶွင်ႇသွင်ႁွင်ႁေ သိင်ႇသူဝ်းဝၼ်းလႅင်ၸွင်ႇဢွင်ႇႁေ ၶႂ်ႈႁၢင်ႈလီယူႇသေႇသေႇ ၸၢင်ႈပဵၼ်ႁိုဝ်။ ဢမ်ႇပဵၼ်ဢႃႈ။ ပေႃးၼႆ ဝိပရိၼႃႇမထ ၽွၵ်ႈပဵၼ်မႃးယဝ်ႉ တၢင်းထဝ်ႈၼၼ်ႉ ဢမ်ႇပျႃးႁႃႉ။ ပျႃးမႃးယဝ်ႉ မိူဝ်ႈႁဝ်းယွၼ်းၸင်ႇပႃး ၵေႃႈမိူဝ်းတၢင်ႇသွမ်းတေႃႇ ႁႂ်ႈၵဝ်ၶဵဝ်ႈမၢင်ႇၵူႈၸၢတ်ႈၶႃႈၼႆ ၽႂ်ဝႃႈႁႂ်ႈၵေႃႈ၊ ႁႂ်ႈတႃၵဝ်ၶႃႈမူဝ်း ၽႂ်ဝႃႈႁႂ်ႈၵေႃႈ၊ ႁႂ်ႈၼႃႈၵဝ်ႁဵဝ်ႇမိူၼ်လိင်း ၽႂ်ဝႃႈႁႂ်ႈၵေႃႈ၊ ႁႂ်ႈၶူၼ်ႁူဝ်ၵဝ်ႁွၵ်ႇမိူၼ်ၼင်ႇၽူင်းလဝ်း ၽႂ်ဝႃႈႁႂ်ႈၵေႃႈ၊ ၸင်ႇပႃးႁိုဝ်ၼၼ်ႉယွၼ်း ဢမ်ႇပႃး။ ၵူၺ်းၵႃႈဝႃႈ ၶၼ်ႇထႃႇတုၵ်ႉၶၼႆႉ ၵႃႈပႄႉၶႆႈမႄး ၸင်ႇတေလႆႈ လႆႈ။ မိူဝ်ႈႁဝ်းယွၼ်းတႄႉ ဢမ်ႇပႃး၊ ၽိူဝ်ႇလႆႈမႃး ပေႃးၼႆၸိုင် ပႃးယဝ်ႉ ၼေႃႈ၊ ပႃးယဝ်ႉ။ ၵမ်းၼႆႉ ပိူၼ်ႈဝႃႈ ၵိူတ်ႇမႃးယဝ်ႉၼႆ ယွၼ်းလုၵ်ႈလီလၢင်းမၢၼ်ႇ ၵိူတ်ႇမႃး၊ ၽိူဝ်ႇၵိူတ်ႇမႃး ပေႃးၼႆ လုၵ်ႈၽႃၽႄ ၵိူတ်ႇမႃးလုၵ်ႈၽႃၽႄ။ ပၢႆသေလႄႈ ၵိူတ်ႇလုၵ်ႈၽႃၽႄ သမ်ႉလၵ်ႉၶၼႃႇဢမ်ႇသုင်ၼေႃႈ။ ၵေႃႉႁဵတ်းသင် တႃမွတ်ႇ၊ ၵေႃႉႁဵတ်းသင် ၵေႃႉၶႃႁၵ်း။ လႆႈႁႃႉ လႆႈႁႃႉ။ ၽႂ်ယွၼ်းပၼ်ႁဝ်း၊ ၽႂ်ယွၼ်းပၼ်ႁဝ်း ယွၼ်းႁင်းႁဝ်း ဢမ်ႇလႆႈႁင်းႁဝ်းႁႃႉ။ ၵိူတ်ႇမႃးယဝ်ႉၼေႃႈ၊ ၵိူတ်ႇမႃးယဝ်ႉ ၵေႃႉတႃမွတ်ႇ ၵေႃႉၶႃႁၵ်း ဢမ်ႇလႆႈႁႃႉ။ လႆႈဢႃႈ။ မီးလႂ်။ မီးၵႃႈႁိုဝ်ၼႃႇ။ ၼႆႉ ရုပ်ႈပႅတ်ႈၶၼ်ႇထႃႇ ရုပ်ႈတြႃး ၼေႃႈ၊ ရုပ်ႈတြႃး ဢၼ်ၼိုင်ႈ၊ ၼၢမ်ႇမႄႈၶၼ်ႇထႃႇ ၼၢမ်ႇတြႃး ဢၼ်ၼိုင်ႈ ၼေႃႈ။ တူဝ်ၸႂ် ၼေႃႈ၊ ၸႂ်ၼႆႉ မၼ်းဝူၼ်ႉလႆႈၵူႈမဵဝ်း၊ ၸၢင်ႈၵႂႃႇလႆႈ၊ ၸၢင်ႈၵႂႃႇလႆႈႁိုဝ်၊ ဢမ်ႇၵႂႃႇလႆႈ။ ဝူၼ်ႉလႆႈ ဝူၼ်ႉလႆႈၵူႈမဵဝ်း၊ ဝူၼ်ႉလႆႈႁႃႉ။ ၼႆႉသမ်ႉၵႂႃႇလႆႈယူႇ ၸၢင်ႈမေႃဝူၼ်ႉ၊ ဢၼ်လမ် ဢၼ်လႅင် ဢၼ်ၽိူၵ်ႇ ဢၼ်ၶဵဝ် ၸၢင်ႈႁူႉၸၵ်း၊ တၢင်းသၢႆႉ တၢင်းၶႂႃ တၢင်းႁွင်ႇ တၢင်းၸၢၼ်း ၸၢင်ႈႁူႉၸၵ်း၊ ဢၼ်လီ ဢၼ်ၸႃႉ ၸၢင်ႈႁူႉၸၵ်း၊ ႁူႉၸၵ်းဝႃႈၼႆ ၶႃမၼ်းႁၵ်းႁႃႉ၊ ဢမ်ႇၵႂႃႇလႆႈလူးၼႆ။ ပေႃးဢမ်ႇပႃးၼႆ ပေႃးၼႆ ၸၢင်ႈၵႂႃႇ ၵႂႃႇလႆႈ၊ မၼ်းၵိူတ်ႇမႃးႁႃႉ။ ပေႃးၶႃႈဢမ်ႇတူၺ်းၵၼ် ပေႃးၼႆ မႂ်းမီးတႃလူဝ်ႇၵႂႃႇတၢင်းလႂ်ၵေႃႈ မႂ်းဢွၼ်ၵၼ်ၵႂႃႇ၊ ဢွၼ်ၵၼ်ၵႂႃႇ။ မႃးလႆႈၵႃႈၼႆႉၵူၺ်း၊ ဢၼ်ႁဝ်းယွၼ်း ဢၼ်ႁဝ်းယွၼ်း ၸႂ်ႈ။ ၸင်ႇဝႃႈ ၶၼ်ႇထႃႇပႃး တုၵ်ႉၶတၸ်ႉၸႃႇ၊ ရုပ်ႈၼၢမ်ႇတြႃး တုၵ်ႉၶတၸ်ႉၸႃႇ။ မႃးလႆႈလီလီႁႃႉ။ မႃးလႆႈဢေႃႈ။ ၸႃႇတိတုၵ်ႉၶၵေႃႈလႆႈ၊ ၸရႃႇတုၵ်ႉၶ၊ ပျႃႇထိတုၵ်ႉၶ၊ မရၼတုၵ်ႉၶ ၼႆႉႁွင်ႉဝႃႈ တုၵ်ႉၶတၸ်ႉၸႃႇၼႆႉ မၼ်းမႅၼ်ႈၼႃႇ။ မႅၼ်ႈဢေႃႈ။ ၽႂ်ႁေႃးဝႆႉ တုၵ်ႉၶတၸ်ႉၸႃႇသီႇပႃး။ တႄႉ ပိူၼ်ႈၵေႃႈဝႃႈ တုၵ်ႉၶတၸ်ႉၸႃႇ၊ ႁဝ်းၵေႃႈဝႃႈ တုၵ်ႉၶတၸ်ႉၸႃႇ ပဵၼ်ဢီႈသင် ႁဝ်းတေဢမ်ႇႁူႉၸၵ်း။ ဝႃႈတုၵ်ႉၶသၸ်ႉၸႃႇ ဢၼ်ဝႃႈ သၸ်ႉၸႃႇ ဢၼ်ဝႃႈၼၼ်ႉ ၵိုတ်းထၢင်ႇဝႃႈဢီႈသင်၊ ၵႂၢမ်းတႆးဝႃႈဢီႈသင်။ သမ်ႉတေဝႃႈ ႁႃဝႆႉၵတိတီႈၵၼ်ၼၼ်ႉ ပဵၼ်သၸ်ႉၸႃႇ။ ၵေႃႈဝႃႈ ၼေႃႈ ၸၢင်ႈၸႂ်ႈၸႃႉၼၼ်ႉႁိုဝ်။ မၢၼ်ႇမႅၼ်ႈၼႆႉ မၢၼ်ႇမႅၼ်ႈၼၼ်ႉၼႆႉ ၵိူတ်ႇထဝ်ႈပဵၼ်တၢႆ မၢၼ်ႇမႅၼ်ႈႁႃႉ။ ၽႂ်လွတ်ႈႁႄႉၵေႃႈ လွတ်ႈႁႄႉၵေႃႈ ၼႆႉတြႃးမၢၼ်ႇမႅၼ်ႈ။ ပေႃးႁူႉဢၼ်ၼႆႉ ပေႃးဢၼ်ၼႆႉ ဢေႃႈ တုၵ်ႉၶတၸ်ႉၸႃႇ ၶၼ်ႇထႃႇႁႃႈပႃး။ ပေႃးမႃးတူၺ်းပေႃးၼႆႉ ပေႃးမႃးၼင်ႈတူၺ်းပေႃးၼႆႉ ႁၢင်ႈလီႁၢင်ႈၸႃႉ ယွမ်ယွမ်ပီးပီး ၽၢၼ်ၽၢၼ်မီးမီး ပဵၼ်ၶၼ်ႇထႃႇတုၵ်ႉၶလွၼ်ႉလွၼ်ႉ ၼေႃႈ။ ပေႃးတူၺ်းပၼ်ၼွင်တႄႉ ယၵ်ႉပေႃးဢမ်ႇဢိမ်ႇဢႃႈ ၼေႃႈ။ ထၢမ်တူၺ်းလူး ပဵၼ်ၼႆ ၵမ်းဝႃႈ ႁူဝ်ၶႆႈဝႃႈ တွင်ႉၵႅၼ်ႇဝႃႈ ၵူၼ်ႈဝႃႈ ၶိုၼ်ႈဝႃႈ မူၺ်ႈဝႃႈ ၵႅၼ်ႇဝႃႈ မီးဢႃႈ။ မီးဢႃႈ။ ၼႂ်းမၼ်းမီးယင် မီးယေႃးၵႃႇ။ မီးယင် ယေႃးၵႃႇ။ ယေႃးၵႃႇ။ ယေႃးၵႃႇယိင်ႈဢၼ် ဢၼ်ၶဝ်ႈမႃးယဝ်ႉဝႃႈၼႆ ၺႃႇတႃမၽႅတ်ႈ ဢမျႄးတၼ်း ၼိပ်ႉသႅတ်ႉတတေႃး တြႃး။ ႁူဝ်ၶႆႈမႃးၼႆႉ ဢေႃႈ မၼ်းႁၢင်ႈလီၵေႃႈလီ ပၼ်မၼ်းၶႆႈဢိတ်းၵူၺ်းၼႆ ၸင်ႇလႆႈ။ လႆႈၶႃႈ။ လႆႈၶႃႈ။ မၼ်းတိုၵ်ႉၼုမ်ႇၵေႃႈလီ ပၼ်မၼ်းၸဵပ်းဢိတ်းဢိတ်းၵူၺ်းၼႆ ၸင်ႇလႆႈ။ လႆႈၶႃႈ။ ၼေႃႈ ၵူၼ်းထဝ်ႈႁူဝ်ၶႆႈၵေႃႈ တၢၼ်ႇၼႆႉ၊ လုၵ်ႈလႅင်ႁူဝ်ၶႆႈၵေႃႈ တၢၼ်ႇၼႆႉ၊ ၵူၼ်းႁၢင်ႈလီႁူဝ်ၶႆႈၵေႃႈ တၢၼ်ႇၼႆႉ၊ ၵူၼ်းႁၢင်ႈၸႃႉႁူဝ်ၶႆႈၵေႃႈ တၢၼ်ႇၼႆႉ၊ ၵူၼ်းၽၢၼ်ႁူဝ်ၶႆႈၵေႃႈ တၢၼ်ႇၼႆႉ၊ ၵူၼ်းမီးႁူဝ်ၶႆႈၵေႃႈ တၢၼ်ႇၼႆႉ၊ ႁေႃၶမ်းႁူဝ်ၶႆႈၵေႃႈ တၢၼ်ႇၼႆႉဢႃႈ။ ၸင်ႇပိူင်ႈၵၼ်ႁိုဝ်။ ပိူင်ႈၶႃႈ။ ပဵၼ်တုၵ်ႉၶ။ ပဵၼ်တုၵ်ႉၶ။ ၼိၵ်ႉၸႃႉ ၼိၵ်ႉၸႃႉၶၼ်ႇထႃႇလူင်ၼႆႉ မီးလွင်ႈသင် ၶၢမ်ႇတၢင်းၼိၵ်ႉၸႃႉၵူၺ်း ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈႁေႃးဝႆႉဝႃႈ ဢေးႁိ ပတ်ႉတိၵေႃး မေႃး ဢေးႁိ မႃးလႄႈ ပတ်ႉတိ တူၺ်းလႄႈ တူၺ်းဢီႈသင်ပေႃးၼႆ တူၺ်းၼႂ်းၶၼ်ႇထႃႇ ၼေႃႈ။ ဢေးႁိ ပတ်ႉတိၵေႃး ဢေႃးပၼေႇယိၵေႃး ဢၵႃႇလိၵေႃး ဢေးႁိ ပတ်ႉတိၵေႃး ၶႂ်ႈတူၺ်းၶိင်ႇလႂ်တူၺ်း ၶၼ်ႇထႃႇၼႆႉ ပဵၼ်ယူႇလူႉယူႇသေႇသေႇၼႆ ယေႃးၵီႇၶဝ်ၼင်ႈ ပေႃးၶႂၢႆးၼႃႇမႃး ပေႃးၼႆ ၽွၵ်ႈပျႃးၼႃႈ ၽွၵ်ႈပျႃးၼႃႈ ပေႃးမီးပေႃးမိူၼ်ၼႃႇ ၸၢင်ႈသႃႇႁိုဝ်။ ၶမ်ႈမိူဝ်ႈ ၶမ်ႈၽွင်ႈသမ်ႉထၢင်ႇဝႃႈ ပေႃးၵႂႃႇၼင်ႈၵမ်ႇမထၢၼ်း ၶဝ်ႁဵတ်းပဝ်ႇၵႃႇထႃႇဝႆႉတီႈႁဝ်း တေၵႂႃႇၼင်ႈ ပေႃးၵႂႃႇၼင်ႈ ပေႃးၼႆၸဵပ်း ၶိုၼ်ႈမူၺ်ႈၵႅၼ်ႇ။ ႁဝ်းယူႇႁိူၼ်းႁမ်ႉ ႁႅၼ်းၵႅၼ်ႇၼေႃႈ ပေႃးၵႂႃႇၼင်ႈတီႈၶဝ် ၸဝ်ႈႁဝ်းၼင်ႈၵႅၼ်ႇၼႆႉ ၶဝ်ပဝ်ႇၵႃႇထႃႇသႂ်ႇဢီႈယႃဝႆႉ ၶမ်ႈၽွင်ႈ ၶမ်ႈၽွင်ႈ မိူဝ်းၼင်ႈတီႈႁိူၼ်းၼႃႇ ၶႂၢႆးၼၢႆႇ ပေႃးၼႆ ဢမ်ႇပေႃးႁႃႉ။ ပေႃးဢႃႈ။ ၵႂႃႇၼင်ႈၼိူဝ်လိၼ်ၵေႃႈ ဢမ်ႇပေႃးႁႃႉ။ ၵႂႃႇၼင်ႈၼိူဝ်ၼမ်ႉၵေႃႈ ဢမ်ႇပေႃးႁႃႉ။ ၼင်ႈၼိူဝ်ဢီႈသင်ၵေႃႈ ၶၼ်ႇထႃႇၼႆႉ မၼ်းပျႃးၼႄဢီႈသင်၊ ပျႃးၼႄတုၵ်ႉၶ။ ၶၼ်ႇထႃႇပျႃးၼႄဢီႈသင်။ ၵႂႃႇယူႇၵႃႈလႂ် ႁဵတ်းတြႃးၼႆႉ ပေႃးၼႆ ၶၼ်ႇထႃႇၼႆႉ ပျႃးတုၵ်ႉၶတိတိ။ ဢမ်ႇမီးသင် ၵမ်ႉၸၢင်ႈၼႄသင် ဢေးႁိ မႃးလႄႈ ပတ်ႉတိ တူၺ်းလႄႈ ဢၵႃႇလိၵေႃႈ ဢၶႃႇမလိတ်ႉ ဢမ်ႇလိူၵ်ႈၶိင်ႇလိူၵ်ႈယၢမ်း ၶႂ်ႈတူၺ်းမိူဝ်ႈလႂ်တူၺ်း မီးဢီႈသင် မီးတုၵ်ႉၶ ၼေႃႈ။ ၼိၵ်ႉၸႃႉယူႇၵူႈၶိင်ႇၵူႈယၢမ်း ၼိၵ်ႉၸႃႉ ၼိၵ်ႉၸႃႉယူႇၵူႈၶိင်ႇၵူႈယၢမ်း ပေႃးၼႆ မိူဝ်ႈလႂ်ၵတ်းယဵၼ်သိူဝ်းသႃႇ ၵႂၢမ်းႁဝ်းတႄႉ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မင်ႇၵလႃႇပၼ်ၵၼ်ယူႇ ၼေႃႈ။ ၵူၺ်းၵႃႈဝႃႈ ဢၼ်ႁဝ်းလႆႈဝႆႉၼႆႉ ၶၼ်ႇထႃႇတုၵ်ႉၶ ၶၼ်ႇထႃႇဢတုပၼႆႉ မိူဝ်ႈယူႇလီမီးၵႃႈလႂ် မီးၶႃႈ။ မီး ပေႃးဢဝ်ၺၢၼ်ႇတြႃးမႃးဝူၼ်ႉၸိူင်ႉၼႆ ပေႃးၼႆ ၸင်ႇတေလီလႆႈၶၼ်ႇထႃႇ ၸင်ႇတေလီၶႂ်ႈလႆႈ ၸင်ႇတေၶႂ်ႈယွၼ်းထႅင်ႈ ၸင်ႇတေၶႂ်ႈပဵၼ်ထႅင်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁႂ်ႈၺၢၼ်ႇပေႃးမႃးထိုင်ၵႃႈၼႆႉၼႆ ၸင်ႇဝႃႈသွၼ်ပတိၸ်ႉၸသမုပ်ႉပၢတ်ႈ ပေႃးၺၢၼ်ႇၶဝ်ႈမႃး ပေႃးၼႆ မႃးၼႃႇ ပေႃးႁၼ်ဢဝ် ပေႃးၼႆ ဢေႃႈ ၶၼ်ႇထႃႇတုၵ်ႉၶ ပေႃးၼႆ ၼိူဝ်ၶၼ်ႇထႃႇၼႆႉ ဢမ်ႇၶႂ်ႈလႆႈဢႃႈ ၼေႃႈ။ ဢမ်ႇၶႂ်ႈလႆႈဢႃႈ ဝႃႈၼႆ ငြိမ်းငွေ့ခြင်း ယုမ်ႇမုန်းခြင်း ဢၼ်ဝႃႈ ဢၼ်ၸဝ်ႈသြႃႇတေႃႇႁေႃးဝႆႉ ဢိမ်ႇမႃး ဢိမ်ႇမႃး။ ပေႃးမႃးႁၼ်ၼင်ႇဝႃႈ ၼႃႈပေႃးမီးပေႃးမိူၼ် မီးဢႃႈ ငြိမ်းငွေ့ဢႃႈ ဢိမ်ႇမႃး ၸင်ႇၶႂ်ႈလႆႈႁိုဝ် ၶႂ်ႈမၼ်းယဝ်ႉၼႆၼေႃႈ ၶႂ်ႈမၼ်းပူၼ်ႉၼႆၼေႃႈ ၶႂ်ႈမၼ်းႁၢႆၼႆၼေႃႈ ဝႃႈၼႆ ၸင်ႇသေလၢႆႁိုဝ် ၸင်ႇလီႁၵ်ႉႁိုဝ် ဢၼ်ပေႃႇမႃးၼိူဝ်တူဝ်ႁဝ်းၼႆႉ ဢၼ်လီႁၵ်ႉမီးႁႃႉ ဢၼ်လီသေလၢႆမီးႁႃႉ မီး ဢၼ်လီႁၵ်ႉ ဢၼ်လီသေလၢႆ ဢၼ်လီဢဝ် ဢၼ်လီသိမ်း မီးသင် ၶၼ်ႇထႃႇဢတုင်းမၸႃႇၼႆႉ ၸင်ႇမီးဢသုင်ႁင်ၼႆႉ မီးဢသုင်ႁင် ၸင်ႇသုင်ႁင်ၼႆႉ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပေႃးမႃးႁႃႁၼ်ၶၼ်ႇထႃႇတုၵ်ႉၶယဝ်ႉ ပေႃးၼႆ ဢၼႃႇၵတ်ႈၶၼ်ႇထႃႇၼၼ်ႉ ၸင်ႇတေယွၼ်း ပေႃးဢမ်ႇယွၼ်းဢဝ် ပေႃးၼႆၼႆႉ ၼႂ်းဝႃႈ သဵတ်ႈၸႃႇသွင်ပႃးၼႆႉ မၼ်းၼဵဝ်ဝႆႉယဝ်ႉ တီႈလဵဝ်ဢၼ်လႆႈဝႆႉ တုၵ်ႉၶတဵတ်ႈသႃႇၼေႃႈ။ ပေႃးႁူႉတုၵ်ႉၶတဵတ်ႈသႃႇ ပႆႇပႆႇၼႆႉၼႆႉ ပႆႇပႆႇၶျႃးၶျႃးလႆႈယဝ်ႉ ပေႃးၼႆ ၵၢၼ်သမုတယတဵတ်ႈသႃႇၼႆႉ တေႁဵတ်းထႅင်ႈႁႃႉ ဢမ်ႇႁဵတ်းဢႃႈ တေယွၼ်းႁႃႉ ဢၼ်ႁွင်ႉဝႃႈ ၵႃႇမတၼ်ႇႁႃႇ ၽဝတၼ်ႇႁႃႇ ဝိၽဝတၼ်ႇႁႃႇ တေယွၼ်းႁႃႉ။ ၵႃႇမတၼ်ႇႁႃႇ တၼ်ႇႁႃႇဢၼ်သႃႇယႃႇမိူဝ်ႈၸိူၵ်ႈ ဢၼ်ၼိူဝ်ဢႃႇယုင်ႇၵႃႇမၵုင်ႇတြႃးလူင်ၼၼ်ႉ တေၶႂ်ႈလႆႈႁႃႉ။ ၽဝတၼ်ႇႁႃႇ ၽဝၽီ ၽဝၵူၼ်း ၽဝသတ်း ၽဝသင် တေၶႂ်ႈလႆႈထႅင်ႈႁႃႉ။ ဢမ်ႇၶႂ်ႈလႆႈထႅင်ႈဢႃႈ ဝႃႈပေႃးၺၢၼ်ႇႁဝ်းထိုင်မႃး ဢမ်ႇၶႂ်ႈလႆႈ ငြိမ်းငွေ့မႃး ဢိမ်ႇမိူဝ်ႇမႃး ၸၢင်ႇၸင်းမႃး ၼေႃႈ။ ပေႃးၼႆ ပေႃးၸၢင်ႇၸင်းယဝ်ႉ ပေႃးၼႆ ၵၢၼ်သမုတယတဵတ်ႈသႃႇၼႆႉ ဢမ်ႇႁဵတ်းယဝ်ႉ ၼေႃႈ။ ဢမ်ႇႁဵတ်းယဝ်ႉ ပေႃးၼႆ ပေႃးဢမ်ႇႁဵတ်းပိတ်ႉၸုပၢၼ်ႇ ၼေႃႈ ပိတ်ႉၸုပၢၼ်ႇၸၢတ်ႈၼႆႉ ဢမ်ႇႁဵတ်းယဝ်ႉ ၵၢၼ်သမုတယ ပေႃးၼႆ ဢၼႃႇၵတ်ႈတုၵ်ႉၶတဵတ်ႈသႃႇ ၸင်ႇတေၸၢင်ႈမႃး ဢမ်ႇၸၢင်ႈမႃး ၼေႃႈ။ ဢမ်ႇၸၢင်ႈမႃး ပေႃးၼႆ လွင်ႈတေလႆႈၵိူတ်ႇထႅင်ႈ ထဝ်ႈထႅင်ႈ ပဵၼ်ထႅင်ႈ တၢႆထႅင်ႈ ဢမ်ႇသုတ်းဢႃႈႁႃႉ။ သုတ်းဢႃႈ ပေႃးၼႆ ဢမ်ႇၶျၢမ်းသႃႇႁႃႉ။ ၼႆႉ ၸင်ႇဝႃႈ တီႈလဵဝ်ၼႆႉ ႁဝ်းယူႇၼႂ်းသဵတ်ႈၸႃႇသွင်ပႃး တုၵ်ႉၶတဵတ်ႈသႃႇ သမုတယတဵတ်ႈသႃႇ တုၵ်ႉၶတဵတ်ႈသႃႇ သမုတယတဵတ်ႈသႃႇ ပၼ်ႇယူႇတီႈတီႈ ၸင်ႇႁဝ်းမေႃဢွၵ်ႇ ပႆႇမေႃဢွၵ်ႇ ၸင်ႇဝႃႈ မႃးသွၼ်ၵျၢင်ႉၵမ်ၵၢၼ်တြႃးၼႆႉ သွၼ်ဢွၵ်ႇၼႂ်းပတိၸ်ႉၸသမုပ်ႉပၢတ်ႈ ၼေႃႈ သွၼ်ဢွၵ်ႇ ၸင်ႇဝႃႈ ၼႄၵႂႃႇ သၢင်ႈၼိုင်ႈယဝ်ႉသၢင်ႈၼိုင်ႈ သၢင်ႈၼိုင်ႈယဝ်ႉသၢင်ႈၼိုင်ႈ ၸင်ႇႁွင်ႉဝႃႈ သဵတ်ႈၸႃႇတြႃး ပတိၸ်ႉၸသမုပ်ႉပၢတ်ႈတြႃးၼႆႉ ဢယေးယႂ်ႇတႄႉတႄႉ။ လၢႆလၢႆလွၵ်းလွၵ်းလႄႈၵေႃႈ မိူဝ်းၼႃႈၼင်ႈလပ်းတႃလႄႈ တႂ်ႈတူၼ်ႈမႆႉ တႂ်ႈတူၼ်ႈမႆႉတူၼ်ႈတွၵ်ႇ ၼႂ်းႁူၺ်ႈၼႂ်းႁွင်ႈ ၼႂ်းထမ်ႈၼႂ်းႁူးႁႄႈလႄႈၼႆႉ သဵတ်ႈၸႃႇတြႃး ဢမ်ႇႁူႉၸၵ်းၼႆ ပေႃးၼႆ ၸင်ႇတေလႆႈ ၼၼ်ႉပဵၼ်ဢီႈသင် ပဵၼ်သမထလၢႆလၢႆဝႆႉ။ ပဵၼ်ဢီႈသင် သမထ သမထၼႆႉ ၵႃႈပႄႉမၼ်းၶႂ်ႈလီ တၵႃႇႁဝ်းၶဝ် ပေႃးဢမ်ႇသင်ႇထုၵ်ႇမႃး တၢင်းတီႈလႆႈႁၼ်ၵွၼ်ႇ မိၼ်မႃး ၼိူဝ်ၵၢင်ႁၢဝ်လႄႈသင် ပႆမႃးၼိူဝ်ၼမ်ႉလႄႈသင် မႃးၼင်ႈၼိူဝ်မႂ်ၵူၺ်ႈလူင်ႁေလႄႈ သုင်းသွမ်းမူႇလႄႈသင်ၼႆၵေႃႈ ၶႂ်ႈႁၼ်ၵေႃႈတေႁၼ် ၶႂ်ႈၺႃးၵေႃႈတေၺႃးၵွၼ်ႇ။ ၼၼ်ႉပဵၼ်သမထပုၵ်ႉၵူဝ်ႇၶဝ် ႁဵတ်းၵၢၼ်သမထပဵၼ်ၼႆၸႃႉၼႆၼေႃႈ။ ၵူၺ်းၵႃႈ ၼိပ်ႉပၢၼ်ႇၼႆႉ မၼ်းလႆႈႁႃႉၼႆ တၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ မၼ်းပူၼ်ႉႁႃႉၼႆ ပူၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပုၵ်ႉၵူဝ်ႇၶဝ်ၸဝ်ႈၶဝ် မၢင်ၸဝ်ႈ မၢင်ၸဝ်ႈ ၵျၢင်ႉ မိူဝ်ႈပႆႇလႆႈ ပႆႇဢွင်ႇတႄႉ ၵျၢင်ႉၵမ် သမ်ႉပေႃးဢမ်ႇသိူဝ်းၵိၼ်သိူဝ်းယမ်ႉ သမ်ႉပေႃးဢမ်ႇသိူဝ်းတူင်ႉသိူဝ်းၼုင်ႈ ၶႂ်ႈႁႂ်ႈထမ်ႇမတႃႇဢွင်ႇ ၽိူဝ်ႇဢွင်ႇမႃးယဝ်ႉၵမ်းၼႆႉ ၽီၸူမ်းၵူၼ်းၸူမ်း ၵဝ်လူႇမႂ်းဝႆႈယဝ်ႉ ဝႃႈၼႆ သမထၼၼ်ႉပဵၼ်သင် သမထၼႆႉ ၸႂ်ႉဢႃႈ ၵမ်းၼႆႉ သၼ်ႇၸႂ်ႉ သၼ်ႇၸႂ်ႉ သၼ်ႇၸႂ်ႉဢႃႈ ၸဝ်ႈသင်ႇၶႃႇၶဝ်ၸဝ်ႈ ၵၼ်ႉၶတ်းၸႂ် ၵျၢင်ႉၵမ် ၽႃႇဝၼႃႇၵမ်ႇမထၢၼ်း ၽိူဝ်ႇၸမ်တေဢွင်ႇမႃး ဝႃႈၼႆ မႃးႁိုဝ်။ မိူဝ်ႈပၢၼ်ၽြႃးပဵၼ်ၸဝ်ႈ ပဵၼ်ၽႂ် သဵင်ႇၸႃႇမႃႇၼ ဝႃႈၼႆႁႃႉ။ တီႈလဵဝ်တႄႉ မီးလႆႈ မီး မီးဢႃႉ ၵေႃႈ မၼ်းၶျေႃးမၼ်းယူႇ ဢီႈသင်ဢဝ်မၼ်းၶျေႃးၵႂႃႇႁူႉ လႄႈ မၼ်းႁဵတ်းၸိူင်ႉၼႆၼႃႇ ၸိူင်ႉၼႆႁွင်ႉဝႃႈ သမထ။ ၸင်ႇဝႃႈ ၵမ်းၼႆႉၼႆႉ ယေႃးၵီႇၶဝ် မိူဝ်ႈၼႆႉလႆႈမႃး မီးမႃးလၢႆဝၼ်းၼေႃႈ။ 5 ဝၼ်းၼႃႇ ပေႃးၼႆ တူၵ်းၶိုင်ႈဢႃႉ ၼေႃႈ။ သတိပထၢၼ်ႇသီႇပႃးၼႄဢဝ် ၸဝ်ႈသြႃႇတေႃႇၼႄဝႆႉဝႃႈ ပေႃႇယႃႇသု ဝႃႈ ပေႃႇယႃႇသု ဝႃႈၼႆ တီႈၼိူဝ် သတိပထၢၼ်ႇသီႇပႃးၼႆႉ ၵႃႇယႃႇၼုပသၼႃႇ သတိပထၢၼ်ႇ ဢၼ်ဝႃႈၼၼ်ႉ ပဵၼ်ဢီႈသင် ပေႃးၼႆ တူဝ်ႁဝ်း ၸႂ် လူမ်းၶဝ်ႈလႄႈ လူမ်းဢွၵ်ႇ မၢႆၼိုင်ႈ ၼႆႉပဵၼ် ၵႃႇယႃႇၼုပသၼႃႇ မၼ်းပဵၼ်ယုၵ်ႈတႄႉ ၼေႃႈ။ လူမ်းၼႆႉပဵၼ်ယုၵ်ႈ ပေႃးမၼ်းထိပ်ႇၶဝ်ႈၵႂႃႇ သုတ်ႇၶဝ်ႈၵႂႃႇ ပေႃးၼႆ လူမ်းၵတ်းဢွၼ်ႇ ထိပ်ႇၶဝ်ႈၵႂႃႇ ၼႂ်းၵုင်ႇၶူႈၼင် ဢမ်ႇႁူႉ။ မိူဝ်ႈမၼ်းၶိုၼ်းထိပ်ႇဢွၵ်ႇမႃးၼၼ်ႉ ဢုၼ်ႇဢုၼ်ႇဢုၼ်ႇဝႆႉ ဢမ်ႇႁူႉ။ ၼႆႉၼႆႉ ၵိုတ်းဢိူဝ်ႈၼႆ ၸင်ႇလႆႈ ၼေႃႈ။ ၵွပ်ႈပိူဝ်ႈမၼ်းၵိုတ်းလႆႈမီးယူႇသေႇသေႇၼၼ်ႉ ၸင်ႇႁွင်ႉဝႃႈဢီႈသင် ၸဝ်ႈႁိူၼ်း ၸဝ်ႈႁိူၼ်းသွင်ၵေႃႉ ၼေႃႈ။ ၸဝ်ႈႁိူၼ်းသွင်ၵေႃႉ မီးယူႇသေႇသေႇႁႃႉ။ တူၺ်းမိူဝ်ႈလႂ် ဢမ်ႇႁၼ်မိူဝ်ႈၼၼ်ႉႁႃႉ။ ၸင်ႇဝႃႈ မိူဝ်ႈႁဝ်းတႄႇၸႃႉႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈဢမ်ႇၸၢင်ႈႁၼ်သင် ပႆႇၸၢင်ႈတူၺ်းသင်ၼႆ ၸင်ႇဝႃႈ တူၺ်းလူမ်းၶဝ်ႈ တူၺ်းလူမ်းဢွၵ်ႇ မီးသေႇသေႇႁႃႉ။ လူမ်းဢၼ်ၼႆႉ သင်ဝႃႈမၼ်းၶဝ်ႈယဝ်ႉ ဢမ်ႇၶိုၼ်းဢွၵ်ႇ ဝႃႈၼႆ ပိူၼ်ႈႁွင်ႉႁင်၊ ဢွၵ်ႇယဝ်ႉ ဢမ်ႇၶိုၼ်းၶဝ်ႈ ဝႃႈၼႆ ပိူၼ်ႈႁွင်ႉႁင်၊ ပိူၼ်ႈဝႃႈဢီႈသင်။ တူဝ်ဢိင်လူမ်းႁူၺ်ႈ ႁၢင်ႈငႃးပႃးၶၼ်ႇထႃႇ ဝႃႈ ပိုင်ႈဢိင်မၼ်းဝႆႉႁႃႉ။ ပေႃးဢမ်ႇမီးလူမ်း ပေႃးၼႆ ယင်းလီလႆႈ လႆႈၼေႃႈ။ လူမ်းဢၼ်ဝႃႈၼၼ်ႉ မၼ်းၵႃႈၶၼ်ယႂ်ႇ ၵႃႈႁဵတ်းပၼ်ၵျေးၸူးၶၼ်ႇထႃႇ ၵႃႈႁိုဝ်ၼိုင်ႈၼႆ ဢၼ်ၼင်ႈလႆႈယူႇတုၵ်ႉသုၵ်ႉၼႆႉၵေႃႈ ပဵၼ်ဢီႈသင်၊ ဢၼ်ၵႂႃႇလႆႈၼၼ်ႉၵေႃႈ ပဵၼ်ဢီႈသင်၊ ဢၼ်လၢတ်ႈလႆႈၼၼ်ႉၵေႃႈ ပဵၼ်ဢီႈသင်၊ လူမ်း။ ပေႃးဢမ်ႇမီးလူမ်း ပေႃးၼႆ မီးယုၵ်ႈလၢႆလၢႆ မီးတူဝ်လၢႆလၢႆၵေႃႈ လူမ်းဢမ်ႇၸွႆႈထႅမ် ပေႃးၼႆၼႆႉ ၼိုင်လႆႈ။ ၸင်ႇတေၼိုင်လႆႈ ၼိုင်လႆႈ။ ဢဝ်တူင်ႉဢဝ်ၼိုင် တၢင်းလူင်ၼႆႉ ပိူၼ်ႈႁွင်ႉဢီႈသင်၊ လူမ်း။ ၼိူဝ်ၶၼ်ႇထႃႇႁဝ်းၼႆႉ မီးဝႆႉလႃႈ ထၢတ်ႈသီႇပႃး ပထဝီႇ ဢႃႇပေႃး တေႇၸေႃး ဝႃႇယေႃး ၼေႃႈ။ ၶၼ်ႇထႃႇလူင်ၼႆႉ ဢိင်ပိုင်ႈဝႆႉ ၼိူဝ်ထၢတ်ႈသီႇပႃး ၼေႃႈ။ ပထမဢွၼ်တၢင်းသုတ်းမၼ်း ပထဝီႇၼႆႉ ၶၼ်ႇထႃႇလူင်တီႈလဵဝ်ၼႆႉ ပေႃးတေမႃးၼင်ႈၵၢၼ်တြႃး ပေႃးၼႆ ၵဝ်တေဢဝ်ပထဝီႇၵသႅင်ၼႆႉ ပထဝီႇၵသႅင်ၼႆႉ တူၺ်းတီႈတူဝ် ၼေႃႈ။ မၼ်းယၢင်ႇပထဝီႇၵသႅင် ပေႃးၼႆ ပေႃးမႃးမိပ်ႇတူၺ်း ၵႅၼ်ႇဢူၼ်ႈ မီးဢႃႈ၊ ၼႆႉပိူၼ်ႈႁွင်ႉဢီႈသင်၊ ပထဝီႇ။ မီးဢႃႈ မီးဢႃႈ၊ ယိပ်းတူၺ်းလူး ၵႅၼ်ႇလႄႈဢူၼ်ႈ မီးဢႃႈ။ ပထဝီႇ။ ဢႃႇပေႃး ပေႃးၼႆ ၼမ်ႉႁူ ၼမ်ႉတႃ ၼမ်ႉၶီႈ ၼမ်ႉယဵဝ်ႈ ၼမ်ႉၶုၼ်ႈ ၶီႈမုၵ်ႈ ဢၢင်ႈဢၢၵ်ႇ ၼမ်ႉၶႆ ၼမ်ႉမၼ်း ၼမ်ႉလိူတ်ႈ မီးဢႃႈ ၼႂ်းတူဝ်ၼႆႉ။ ပေႃးၼမ်ႉၸိူဝ်းၼႆႉ မီးၸင်ႇတေပဵၼ်တူဝ်လႆႈ ပဵၼ်လႆႈ ၼႆႉ ပထဝီႇၽွၵ်ႈပႅၼ်ႇၵေႃႈ ဢမ်ႇလႆႈ ၼေႃႈ။ ဢႃႇပေႃး ၼမ်ႉ ထၢတ်ႈၼမ်ႉၸိူဝ်းၼႆႉ ၽွၵ်ႈပႅၼ်ႇၵေႃႈ ဢမ်ႇပဵၼ်လႆႈ ၶၼ်ႇထႃႇ လူႉလႅဝ်ၵမ်းလဵဝ် ၼေႃႈ။ တေႇၸေႃးထၢတ်ႈ ၶၼ်ႇထႃႇလူင်ၼႆႉ ပေႃးယိပ်းတူၺ်း ပေႃးၼႆ မႆႈ ဢမ်ႇၼၼ် ၵတ်း မီးဢႃႈ။ လူမ်းမႆႈလႄႈ လူမ်းၵတ်း သွင်ပႃး မီးႁႃႉ။ ပေႃးမၼ်းၵတ်း ဢမ်ႇၶိုၼ်းမႆႈ ၵူၼ်းၵေႃႉၼၼ်ႉ ပေႃးၼႆ ပိူၼ်ႈႁွင်ႉႁင်၊ မႆႈယူႇသေႇသေႇ ဢမ်ႇၶိုၼ်းၵတ်း ပေႃးၼႆ ပိူၼ်ႈႁွင်ႉႁင်၊ တၢႆဢႃႈ ၼေႃႈ။ ၸင်ႇတေလႆႈႁိုဝ်။ မႆႈယူႇသေႇသေႇၵေႃႈ ဢမ်ႇလႆႈ၊ ၵတ်းယူႇသေႇသေႇၵေႃႈ ဢမ်ႇလႆႈၼႆ ထၢတ်ႈသွင်ပႃးၼႆႉ ဢုၼ်ႇၼတေႇၸေႃး တိတတေႇၸေႃးၼႆႉ မႆႈလႄႈၵတ်း တေလႆႈမီး မီးႁႃႉ မီးႁႃႉ။ ၶၼ်ႇထႃႇလူင်ၼႆႉ ဢိင်ပိုင်ႈၼႆႁႃႉ၊ ဢိင်ပိုင်ႈၼႆ ၼေႃႈ။ ၸင်ႇဝႃႈ ပထဝီႇ ဢႃႇပေႃး တေႇၸေႃး ဝႃႇယေႃး လူမ်းၶဝ်ႈလူမ်းဢွၵ်ႇ တႄႇဢဝ်ၵႃႈၼႆႉ ဢၼ်တူင်ႉဢၼ်ၼိုင် ဢၼ်ၵႂႃႇဢၼ်ပႆ ဢၼ်လုၵ်ႉဢၼ်ၼင်ႈ ပဵၼ်လူမ်း။ သမ်ႉဝႃႈ ၵဝ်ၵႂႃႇ ၵဝ်ပႆ ၵဝ်တူင်ႉ ၵဝ်ၼိုင် ၸင်ႇၸႂ်ႈၵဝ်ႁိုဝ်။ ပဵၼ်ၽႂ်ဢဝ်ၵႂႃႇ ပဵၼ်ၽႂ်ဢဝ်တူင်ႉ ၸင်ႇပႃးၵဝ်။ ၵဝ်ၵတ်းဢိူဝ်ႈၼႆ ၸင်ႇၸႂ်ႈ တေႇၸေႃးထၢတ်ႈ ၼေႃႈ။ ၵဝ်မႆႈဢိူဝ်ႈ ဝႃႈၼႆ ၸင်ႇၸႂ်ႈ တေႇၸေႃးထၢတ်ႈ ဢုၼ်ႇၼ တီႇတ ဢုၼ်ႇၼ ဢၼ်ဝႃႈၼၼ်ႉ ပဵၼ်မႆႉ၊ တီႇတ ဢၼ်ဝႃႈ ပဵၼ်ၵႃး။ မီးၼႆၵူၺ်းႁိုဝ်။ ၶၼ်ႇထႃႇလူင်ၼႆႉ ဢိင်ပိုင်ႈၼိူဝ်ထၢတ်ႈသီႇပႃးလူင်ၼႆႉႁေယဝ်ႉၼႆႉ ပေႃးႁဝ်းၶႂ်ႈဢဝ်ဝႃႈၼႆၵေႃႈ တူၺ်းလႄႈ ပထဝီ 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 ပေႃးမႃးယဵပ်ႉပႆတူၺ်း ပေႃးၼႆ ၵႅၼ်ႇဝႆႉ ဢူၼ်ႈဝႆႉ။ ၸင်ႇဝႃႈ ပေႃးမႃးဢဝ် ပေႃးၼႆ ၸဝ်ႈသြႃႇတေႃႇ ၸင်ႇဝႃႈ ၼႂ်းၵႃႈ တတိပထၢၼ်ႇသီႇပႃးၼႆႉ ဢၼ်လႂ်ပေႃး ထၢင်ႇၸႅင်ႈၵေႃႈ ဢဝ်ဢၼ်ၼၼ်ႉၼႆ ဢဝ်ဢၼ်ၼၼ်ႉ ဢၼ်ၼၼ်ႉၼႆ မၼ်းၸဝ်ႈဝႃႈ ၼေႃႈ။ ဢဝ်ဢၼ်ၼၼ်ႉ ဢၼ်ၼၼ်ႉ ၼႆဝႃႈ။ ၵွပ်ႈပိူဝ်ႈႁဵတ်းသင်ၼႆ ၸင်ႇဝႃႈ ဝႃႈၼႆ ၵူၼ်းမိူင်းၵၢင်ႁဝ်းၼႆႉ ၸရိုၵ်ႈၼႆႉမီး ၼေႃႈ။ လေႃးၽၸရိုၵ်ႈ၊ တေႃးသၸရိုၵ်ႈ၊ မေႃးႁၸရိုၵ်ႈ၊ ရႃႇၵၸရိုၵ်ႈ ၸင်ႇမိူၼ်ၵၼ်ႁိုဝ်။ ၵူၼ်းလေႃးၽယႂ်ႇ တေလႆႈဢဝ်ဢီႈသင်၊ ၵူၼ်းတေႃးသယႂ်ႇ တေလႆႈဢဝ်ၵမ်ႇမထၢၼ်းဢီႈသင်၊ ၵူၼ်းမေႃးႁယႂ်ႇ တေလႆႈဢဝ်ဢီႈသင်၊ ၵူၼ်းရႃႇၵယႂ်ႇ တေလႆႈဢဝ်ဢီႈသင်ၼႆ ၽြႃးပဵၼ်ၸဝ်ႈ လႆႈမီးၺၢၼ်ႇႁၼ်ၼႃႇ တူၺ်းသတ်ႉတဝႃႇယိင်းဢၼ်ၼႆႉ လူဝ်ႇဢဝ်ၵမ်ႇမထၢၼ်းဢၼ်လႂ်ပၼ်မၼ်းၼႆလႆႈ။ ႁဝ်းပုထုဇဉ်ၼင်ႇၵၼ်ၼႆႉ ၸင်ႇႁဝ်းႁူႉႁိုဝ်။ မုၼ်ၸဝ်ႈႁေႃးတြႃးၵေႃႈ ဢမ်ႇႁူႉလူင် ၵေႃႉၼၼ်ႉလူဝ်ႇပၼ်ဢီႈသင်ၼႆ ဢမ်ႇႁူႉ။ ၵွပ်ႈပိူဝ်ႈဢမ်ႇႁူႉဢၼ်ၼၼ်ႉၼႆ ဢၼ်လႂ်ထၢင်ႇၸႅင်ႈၵေႃႈ ဢဝ်ဢၼ်ၼၼ်ႉ ၼေႃႈ။ ဢၼ်လႂ်ထၢင်ႇၸႅင်ႈၵေႃႈ ဢဝ်ပႆဢဝ်ဢၼ်ၼၼ်ႉၼႆ။ ဝေႇတၼႃႇထၢင်ႇၸႅင်ႈ ပေႃးၼႆၵေႃႈ ၸဵပ်းၶိုၼ်ႈ မူၺ်ႈၵႅၼ်ႇ ၼဵတ်းၼႃ မႆႈၵတ်းၵေႃႈ ပဵၼ်ဝေႇတၼႃႇ ၼေႃႈ။ ၼႂ်းၵႃႈဝေႇတၼႃႇၸိူဝ်းၼႆႉ မၼ်းပေႃႇယူႇတီႈတူဝ်ႁဝ်းၼႆႉယူႇသေႇသေႇ။ ၵွပ်ႈပိူဝ်ႈမၼ်းပေႃႇယူႇၼႆ ပေႃးၵျိူၵ်ႈဢၼ်ၼၼ်ႉၼႆၵေႃႈ ဢဝ်ဢၼ်ၼၼ်ႉ။ ၵူၺ်းၵႃႈ ဢွၼ်တၢင်းသုတ်း တေလႆႈႁဵတ်းသင်ဝႃႈ ဢွၼ်တၢင်းသုတ်း တေလႆႈဢဝ်လူမ်းၶဝ်ႈ ၼေႃႈ၊ လူမ်းၶဝ်ႈလႄႈ လူမ်းဢွၵ်ႇ။ ၸင်ႇဢဝ်ၼႃႇ ယေႃးၵီႇၶဝ်။ ပေႃးသုတ်ႇၶဝ်ႈၵႂႃႇ ၸင်ႇႁူႉ၊ ပေႃးတိုင်ႇဢွၵ်ႇမႃး ၸင်ႇႁူႉ။ မိူဝ်ႈတႄႇၸႃႉတႄႉ ႁဝ်းဢဝ်ၵႃႈၼႆႉၵူၺ်း ၶဝ်ႈဢွၵ်ႇ ၶဝ်ႈဢွၵ်ႇ ၶဝ်ႈဢွၵ်ႇ။ ယႃႇပေၸဵၼ်းၸႃးသင်၊ ယႃႇပေဝူၼ်ႉသင်၊ ယႃႇပေပၼ်ပၼ်ဢွၵ်ႇမႃးလႃးလႃး။ ပွင်မႃးလိုပ်ႈပႅတ်ႈ ယႃႉပႅတ်ႈ ယႃႇပေပၼ်ၶဝ်ႈ။ ႁႂ်ႈႁူႉလူမ်းၶဝ်ႈလႄႈ လူမ်းဢွၵ်ႇလၢႆလၢႆၵူၺ်း ႁူႉၵႃႈၼႆႉ။ ပေႃးၵႃႈၼႆႉ ၵႄႇမႃးယဝ်ႉ ၺၢၼ်ႇၶိုၼ်ႈမႃးယဝ်ႉ ပေႃးၼႆ သုတ်ႇၶဝ်ႈမႃး မၼ်းၽႅဝ်ၵႃႈလႂ်၊ ၽႅဝ်မႃး မၢၵ်ႇႁူဝ်ၸႂ်ဢႃႈ ၼေႃႈ။ ပေႃးထူၺ်ႈၶဝ်ႈမႃး ၽႅဝ်မႃး မၢၵ်ႇႁူဝ်ၸႂ်၊ သမ်ႉၶိုၼ်းထူၺ်ႈဢွၵ်ႇၵေႃႈ ၽႅဝ်ပၢၵ်ႇၶူႈၼင် ၵႃႈၼႆႉ။ ၶဝ်ႈ ဢွၵ်ႇ ၶဝ်ႈ ဢွၵ်ႇ။ ၼႂ်းၺၢၼ်ႇႁဝ်းၼၼ်ႉ တေလႆႈႁၼ်၊ မၢၵ်ႇတႃၺၢၼ်ႇႁဝ်းၼၼ်ႉ တေလႆႈႁၼ် လူမ်းၶဝ်ႈလူမ်းဢွၵ်ႇ။ ဢမ်ႇႁူႉႁႃႉ ႁူႉႁႃႉ၊ ႁူႉယူႇႁိုဝ်။ ပေႃးဢမ်ႇႁူႉ ပေႃးၼႆ ငဝ်ၼွၼ်းၼႃႇ။ ႁူႉဢႃႈ ၼေႃႈ။ ပေႃးၵႃႈၼႆႉလႆႈယဝ်ႉ ပေႃးၼႆ သမ်ႉၶိုၼ်းမႄးတူဝ်ထႅင်ႈ ၶဝ်ႈ တေႃႇပေႃးၽႅဝ်သၢႆလီ၊ လုၵ်ႉသၢႆလီ ဢွၵ်ႇ တေႃႇပေႃးၽႅဝ်ပၢၵ်ႇၶူႈတၢင်း။ ၸႂ်ႈႁိုဝ် ယႃႇပေၶတ်းမၼ်း ယႃႇပေတိုင်ႈႁႅင်း ယႃႇပေထူၺ်ႈလွႆးလွႆး ဢဝ်သၽႃႇဝမၼ်းဝႃႈၵူၺ်း။ ၵေႃႈယၢင်ႇၺၢၼ်ႇႁဝ်းလမ်းႁဝ်းၶိုတ်း မၼ်းၽႅဝ်ၵႂႃႇသၢႆလီၼႆၵေႃႈ ႁဝ်းႁူႉ၊ မၼ်းၶိုၼ်းမႃးၽႅဝ်ပၢၵ်ႇၶူႈၼင်ၼႆၵေႃႈ ႁဝ်းႁူႉ။ ပေႃးႁူႉဢၼ်ၼႆႉၵေႃႈလႆႈဢႃႈ ၼေႃႈ။ ၸိူဝ်းၼႆႉၼႆႉ မၼ်းတေလႆႈယူႇၵႃႈႁိုဝ်ၼိုင်ႈၼႆ 5 မိၼိတ်ႉ 10 မိၼိတ်ႉ 15 မိၼိတ်ႉ တီႈၼမ်မၼ်း ၼေႃႈ။ ဢဝ်ၵႃႈၼႆႉ ပေႃးဝႃႈ 15 မိၼိတ်ႉ 5 မိၼိတ်ႉ 10 မိၼိတ်ႉ 15 မိၼိတ်ႉယဝ်ႉ ပေႃးၼႆ ၼႂ်းၶၼ်ႇထႃႇလူင်ၼႆႉ တေၽွၵ်ႈပဵၼ်မႃးယဝ်ႉ။ ဢၼ်မိူဝ်ႈၵႆႈဢၼ်ဝႃႈ ဢၵႃႇလိၵေႃး ဢေႇႁိပတ်ႉတိၵေႃးၼၼ်ႉ တေမႃးယဝ်ႉ ၼေႃႈ။ တီႈၶူဝ်တေႃႇပၢႆတီႈၼႆႉ ႁႃတူၺ်းလႄႈၶႃႈၼႆႉ ဢဝ်ၺၢၼ်ႇႁဝ်းသွၵ်ႈတူၺ်း သွၵ်ႈတူၺ်း တၢင်းတႂ်ႈပေႃႇသင် တၢင်းၼိူဝ်ပေႃႇသင် တီႈၶူဝ်မီးဢီႈသင်။ မၢင်ပွၵ်ႈၵေႃႈ မၼ်းမီးႁူဝ်ၶႆႈ ႁူဝ်သႄႇ ႁူဝ်တမ် ႁူဝ်ၶိုၼ်ႈ ႁူဝ်ၵႅၼ်ႇ ပေႃႇဢႃႈ။ မၼ်းပေႃႇၵႃႈၼႆႉ ပေႃးၼႆၵေႃႈ ဢဝ်ၸႂ်ႁူႉဢၼ်ႁဝ်းၼၼ်ႉ မိူဝ်းၸပ်းသႂ်ႇၵႃႈၼႆႉ ၼေႃႈ။ မိူဝ်းၸပ်းသႂ်ႇၵႃႈၼႆႉႁေ ၸဵပ်းၼႆၵေႃႈ ႁူႉဝႆႉ။ ဢမ်ႇၶႂ်ႈဝႃႈသင်ၵေႃႈ ယႃႇပေဝႃႈ ပႂ်ႉတူၺ်းမၼ်းၸဵပ်းၼၼ်ႉၵူၺ်း။ ၸဵပ်းၵႃႈလႂ်ၵေႃႈ ၸႂ်မီးၵႃႈၼၼ်ႉ ပိူၼ်ႈဝႃႈၼၼ်ၼႃႇ။ ၸဵပ်းၵႃႈလႂ်ၵေႃႈ ၸႂ်မီးၵႃႈၼၼ်ႉ။ ၼႃႇ ၶိုၼ်ႈမူၺ်ႈၸဵပ်းၵႅၼ်ႇ မိူၼ်ၵၼ်ၼႃႇ ၸိူင်ႉၼႆ။ ၶိုၼ်ႈၵေႃႈ ၸင်ႇသၵ်ႉသႃႇ၊ ၸဵပ်းၵေႃႈ ၸင်ႇသၵ်ႉသႃႇ၊ ၵႅၼ်ႇၵေႃႈ ၸင်ႇသၵ်ႉသႃႇ၊ သၵ်ႉသႃႇ ဢၼ်ပဵၼ်ဝေႇတၼႃႇ တုၵ်ႉၶဝေႇတၼႃႇ လွၼ်ႉလွၼ်ႉ။ မၼ်းၶႂ်ႈပေႃႇၵႃႈလႂ်ပေႃႇ၊ ပေႃးမၼ်းပေႃႇမႃး ပေႃးၼႆ ဢဝ်ၸႂ်ႁူႉႁဝ်းၼၼ်ႉ ပႂ်ႉမိူဝ်းတူၺ်း၊ တူၺ်းၵႃႈမၼ်းႁၢႆ တူၺ်း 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 ပေႃးၸႂ်ႁႃဢွၵ်ႇ ပေႃးၼႆ ၶိုၼ်းတူၺ်း၊ ပေႃးၸႂ်ႁႃၵႂႃႇ ၶိုၼ်းတူၺ်း တူၺ်းၵႃႈၼႆႉၵူၺ်း။ ပဵၼ်တီႈသီႇမႅပ်ႈၵေႃႈ တူၺ်းသီႇမႅပ်ႈ၊ ပဵၼ်တီႈၸီႉၶူဝ် တူၺ်းတီႈၸီႉၶူဝ်၊ ပဵၼ်ၵႃႈလႂ်ၵေႃႈ တူၺ်းၵႃႈၼၼ်ႉ။ တီႈလႆႈႁၼ်မၼ်း ပဵၼ်ႁေ လူႉႁေ ပဵၼ်ႁေ လူႉႁေ ၵႂႃႇမႃးၶျုၵ်ႉၵႂႃႇ မဵဝ်းၼႆႉ ဢမ်ႇႁၢႆဢႃႈ။ ပေႃးႁၢႆယဝ်ႉ ပေႃးၼႆ သမ်ႉၶိုၼ်းႁႃထႅင်ႈ ၼႂ်းၶၼ်ႇထႃႇၼႆႉ ပေႃႇၵႃႈလႂ် ၼေႃႈ။ ပေႃးၼႆ ၵႃႇယႃႇၼုပႃႇတၼႃႇ တတိပထၢၼ်ႇ၊ ဝေႇတၼႃႇၼုပႃႇတၼႃႇ တတိပထၢၼ်ႇ၊ ပေႃႇဢၼ်လႂ်ၵေႃႈ ဢဝ်ဢၼ်ၼၼ်ႉ။ ပေႃးမၼ်းမီးဢႃႈ ပေႃးၼႆ ဢီႈသင်မီး ဢီႈသင်ပေႃႇ ပေႃးၼႆ ဢဝ်လူမ်းၶဝ်ႈလူမ်းဢွၵ်ႇ ၵႃႇယႃႇၼုပသၼႃႇ သတိပထၢၼ်ႇ ၼေႃႈ။ ၼမ်ႇပၢတ်ႈၼိုင်ႈ လူမ်းၶဝ်ႈလႄႈလူမ်းဢွၵ်ႇ။ လိူဝ်သေၼၼ်ႉၼႆႉ ဢၼ်ႁဝ်းယူႇလၢႆလၢႆ ၵႂႃႇလၢႆလၢႆ ပႆလၢႆလၢႆ တူင်ႉလၢႆလၢႆ ၼိုင်လၢႆလၢႆ ႁႂ်ႈႁူႉသတိ သမႃႇထိ ပိၺ်ႇၺႃႇ တေႃႇယူႇသေႇသေႇ ၼေႃႈ။ ယၢင်ႈယိင်ႈၵမ်း ႁဝ်းယၢင်ႈၵႂႃႇယိင်ႈၵမ်းၼႆႉ ယုၵ်ႉ ယၢင်ႈ ထိ တမ်း တေလႆႈမီးသီႇၶျႃႉ ၼေႃႈ။ တိၼ်ဢွၼ်ႇႁဝ်းယုၵ်ႉ သုၼ်ႇတိၼ်ႁဝ်းယုၵ်ႉၶႃႈ ယုၵ်ႉ ယၢင်ႈ ဢမ်ႇၵႂႃႇႁႃႉ၊ ပၢႆတိၼ်သမ်ႉၵႂႃႇ ထိ ဢမ်ႇထိဢႃႈ၊ တမ်းတႄႉတႄႉ ဝႃႈၼႆ တမ်း လၢႆၶျႃႉ ယုၵ်ႉ ယၢင်ႈ ထိ တမ်း ယိင်ႈၶွၼ် ၼေႃႈ။ ၸႂ်ႁဝ်းမီးၵႃႈၼႆႁႃႉ၊ သမႃႇထိႁဝ်းမီးၵႃႈၼႆႁႃႉ၊ လႆႈႁၼ်မၼ်းယုၵ်ႉယၢင်ႈ မၼ်းပဵၼ်လူႉယူႇၵူႈၵမ်း ၵူႈၵမ်း ပေႃးၼႆ ၺၢၼ်ႇၶဝ်ႈႁႃႉ၊ တင်းသတိ သမႃႇထိ ပိၺ်ႇၺႃႇ ဢမ်ႇၸွမ်းႁႃႉ၊ ၸွမ်းယူႇၵႃႈၼႆႁိုဝ်။ ပေႃးပႆလူင်းၵႂႃႇ ပုၵ်ႉပိၵ်ႉပုၵ်ႉပၵ်ႉ ပေႃးၼႆ ၸင်ႇပႃး ဢီႈသင်ဢမ်ႇပႃးႁႃႉ၊ ပႃးမႃး မႃးသီႇတေႃႇပူႇဢႃႈ၊ တေဢမ်ႇလႆႈႁဵတ်းဝႃႈၼေႃႈ။ ႁဝ်းလႆႈယိင်ႈ ႁဝ်းၵႂႃႇ 10 ယၢင်ႈ လႆႈယိင်ႈယၢင်ႈၼႆ တၢၼ်ႇၽူဝ်းမၼ်းယႂ်ႇႁႃႉ၊ တၢၼ်ႇၽူဝ်းမၼ်းယႂ်ႇတႄႉတႄႉ။ ယုၵ်ႉ ယၢင်ႈ ထိ တမ်း ၼႆႉ သတိၵေႃႈမီးၵႃႈၼႆႈ၊ သမႃႇထိၵေႃႈမီးၵႃႈၼႆႈ၊ ပိၺ်ႇၺႃႇၵေႃႈမီးၵႃႈၼႆႈ။ သတိ သမႃႇထိ ပိၺ်ႇၺႃႇ ဢဓိၵတြႃး ဢမ်ႇၸႂ်ႈႁိုဝ်။ ပေႃးမီးသၢမ်ဢၼ်ၼႆႉ ပေႃးၼႆ ဢမ်ႇပဵၼ်တြႃး။ ပိူၼ်ႈၵႂႃႇၵေႃႈ ႁဝ်းၵႂႃႇ မၼ်းယုင်ႈတၢင်း ယုင်ႈတၢင်း ဢမ်ႇလႆႈ ဢမ်ႇပဵၼ်တြႃး ၼေႃႈ။ ယေႃးၵီႇၶဝ်မႃးဝႃႈၼႆ ၶႂ်ႈႁဵတ်းၵၢၼ်တြႃးၼႆႉ ၵႃႇယႃႇၼုပသၼႃႇ သတိပထၢၼ်ႇ ယုၵ်ႉ ယၢင်ႈ ထိ တမ်း လႆႈ 10 ယၢင်ႈၵေႃႈ တၢၼ်ႇၽူဝ်းယႂ်ႇၵႃႈႁိုဝ်ၼႆႉ။ ပိူၼ်ႈၶေႉၵၼ် ၸိူင်ႉလူဝ်ႇၶဝ်ၶေႉၵၼ် ပႆတႃးဢႅၼ်ႇၸႃႉ လူဝ်ႇဢဝ်ဢမၢတ်ႈၼၼ်ႉၸႃႉ။ ဢမၢတ်ႈႁဝ်းၼႆႉတႄႉ လူဝ်ႇလႆႈႁူႉ ၼေႃႈ။ ဢၼ်လူဝ်ႇၶဝ်တႄႉ ၽႂ်ၽႅဝ်ဢၼ်တၢင်းၵေႃႈ လႆႈဢမၢတ်ႈၼၼ်ႉႁိုဝ် ၼႆႉတႄႉဢမ်ႇၸႂ်ႈ။ ဢမၢတ်ႈဢၼ်ဝႃႈၼၼ်ႉ ယုၵ်ႉၵေႃႈႁူႉ ယၢင်ႈၵေႃႈႁူႉ ထိၵေႃႈႁူႉ တမ်းၵေႃႈႁူႉ ဝႃႈၼႆ ပိၺ်ႇၺႃႇသၢမ်ပႃး ဢမ်ႇပႃးႁႃႉ။ သတိ သမႃႇထိ ပိၺ်ႇၺႃႇ ဢမ်ႇပႃးႁႃႉ။ ဢမ်ႇပဵၼ်ႁႃႉ ဝိပသ်သၼႃႇ။ ပေႃးဢမ်ႇပႃးဢၼ်ၼႆႉ ၸင်ႇပဵၼ်ဝိပသ်သၼႃႇ။ ဢမ်ႇပဵၼ်ၼႆႉ ၼေႃႈ။ တေဢဝ်ၵၼ်ၼႆႉၵႂႃႇၵမ်းလဵဝ်ဢႃႈ။ မိူၼ်ၼင်ႇဝႃႈဢႃႈ လူမ်းၶဝ်ႈၵေႃႈပဵၼ်ၼၼ် ၼေႃႈ။ လူမ်းၶဝ်ႈၵေႃႈ ပေႃးမၼ်းၶဝ်ႈၵႂႃႇ ပဵၼ် တဘောပျေႃႇၵၼ်ၼႆႉ ၵေႃႈမိူဝ်းလူႉပႅတ်ႈၵၼ်ၼႆႁိုဝ်။ ပေႃးလူႉဢႃႈ ပေႃးၼႆ မီးဢဝ်ႁိုဝ်။ ပဵၼ် လူႉ ၶျုပ်ႈ ၼေႃႈ။ ဢမ်ႇၼၼ်လႄႈ ပဵၼ် လူႉ ၶျုပ်ႈ မိူဝ်းၽႅဝ်သၢႆလီ ၼေႃႈ။ ၸႂ်ဢွၼ်ႇႁဝ်းၵေႃႈၸပ်း သီႇလ သတိႁဝ်းၵေႃႈၸပ်းႁေ သမႃႇထိႁဝ်းၵေႃႈမၼ်ႈႁေ ပိၺ်ႇၺႃႇႁဝ်းၵေႃႈႁူႉ မၼ်းၽႅဝ်ၵႃႈလႂ်ၵေႃႈႁူႉ ၸွမ်းၼၼ်ႉပဵၼ်ပိၺ်ႇၺႃႇ ၼေႃႈ။ သီႇလ သမႃႇထိ ပိၺ်ႇၺႃႇ မၼ်းပဵၼ်ၼႃႇ ပဵၼ်ယူႇ ယူႇၸွမ်းၼႆႉတီႈတီႈ။ ပေႃးႁဝ်းၵႂႃႇႁဵတ်းၶဝ်ႈလူမ်း ၶဝ်ႈလူမ်းဢွၵ်ႇ တိၵ်းတိၵ်း ပေႃးၼႆ ႁွင်ႉဝႃႈ သမထဝႃႈ။ ၸဝ်ႈသြႃႇတေႃႇဝႃႈ ဢမ်ႇလႆႈႁဵတ်းလိူဝ်ၵေႃႈ 5 မိၼိတ်ႉ 10 မိၼိတ်ႉ ဢမ်ႇလႆႈႁဵတ်း။ ပေႃးႁဵတ်းလူမ်းၶဝ်ႈတိၵ်းတိၵ်း လူမ်းဢွၵ်ႇ လူမ်းၶဝ်ႈ လူမ်းဢွၵ်ႇ တိၵ်းတိၵ်း ပေႃးၼႆ ပဵၼ်သမထဝႃႈ။ ၵမ်းၼႆႉၼႆႉ လူမ်းၶဝ်ႈလူမ်းဢွၵ်ႇၼႆႉ ယႃႇပေႁႂ်ႈပဵၼ်သမထ သမ်ႉတေလႆႈႁဵတ်းလႃႇ။ မိူၼ်ၼင်ႇဝႃႈ မၼ်းၶဝ်ႈၵေႃႈႁႂ်ႈႁူႉ ၼေႃႈ၊ ၶဝ်ႈၵႂႃႇယဝ်ႉ ၽႅဝ်ၵႃႈလႂ် ပဵၼ် လူႉ ၶျုပ်ႈ မီးယဝ်ႉ ၼေႃႈ၊ ပဵၼ် လူႉ ၶျုပ်ႈ မီးယဝ်ႉ။ ႁူႉယူႇ မၼ်းပဵၼ်ၼႆ လူႉႁေ ၶျုပ်ႈႁေ ၵူႈၵမ်း ၵူႈၵမ်း ဝႃႈၼႆ မၼ်းမိူၼ်ၼႃႇလီႇဢႃႈ။ ၼႃႇလီႇ သႅၵ်ႉၵၢၼ်ႉၼႃႇလီႇၼၼ်ႉ ထႅၵ်ႉၼႆ ယိင်ႈၵမ်း မၼ်းၵႂႃႇပၼ်ၼႃႇပလင် ပလင်ၸင်ႇၶိုၼ်ႈ။ ၶၼ်ႇထႃႇလူင်ႁဝ်းၼႆႉၵေႃႈ ပဵၼ်ၸိူင်ႉၼၼ်ၼေႃႈ။ ထူၺ်ႈၸႂ်ယိင်ႈၵမ်း ပေႃးၼႆ ၵႂႃႇဢဝ်ပၼ်ၼႃႇယိင်ႈၵမ်း ပလင်ၸင်ႇၶိုၼ်ႈ။ ၵႂႃႇပၼ်ၼႃႇယိင်ႈၵမ်း ဢၼ်ဝႃႈ ဢမ်ႇလီၵူဝ်ႁႃႉ။ ထူၺ်ႈၸႂ်ၶဝ်ႈ ပဵၼ်လူႉယဝ်ႉဢဝ်ၵမ်းၼႆႉ ဢမ်ႇၸမ်ထႅင်ႈႁႃႉ။ တီႈဢၼ်ႁဝ်းတေၵႂႃႇၼၼ်ႉ ဢမ်ႇၸမ်ႁႃႉ။ သမ်ႉၶိုၼ်းထူၺ်ႈဢွၵ်ႇ ပဵၼ်လူႉ ပေႃးၼႆ ဢမ်ႇၵႂႃႇထႅင်ႈယၢင်ႈႁႃႉ။ ဢမ်ႇၸမ်ႁႃႉ။ ၸင်ႇၶိုၼ်းပလင် ၶၼ်ႇထႃႇၶိုၼ်းပလင် မီးယူႇႁႃႉ။ ဢမ်ႇမီး။ မိူၼ်ၼႃႇလီႇယဝ်ႉၼေႃႈ။ သႅၵ်ႉၵၢၼ်ႉၼႃႇလီႇၼၼ်ႉ ထႅၵ်ႉ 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 ပေႃးၼႆ ဢမ်ႇၵႂႃႇပၼ်ၼႃႇလီႇတီႈၶႃႈ။ ၵမ်းၼပ်ႉၵႂႃႇၼပ်ႉမႃး ပေႃးၼႆ 60 သႅၵ်ႉၵၢၼ်ႇ ပေႃးၼႆဝႃႈ 1 မိၼိတ်ႉ 1 မိၼိတ်ႉ ဢမ်ႇဢွၵ်ႇဢႃႈ။ ႁဝ်းၼႆႉၵေႃႈ ယိင်ႈယၢင်ႈ ယိင်ႈယၢင်ႈ ယိင်ႈယၢင်ႈၵႂႃႇ ပေႃးၼႆ ၵႂႃႇမႃး 10 ယၢင်ႈ ယိင်ႈသႅၵ်ႉၵၢၼ်ႇ 10 ယၢင်ႈ ယိင်ႈသႅၵ်ႉၵၢၼ်ႇ ပေႃးၼႆ သႅၵ်ႉၵၢၼ်ႇ သႅၵ်ႉၵၢၼ်ႇ သႅၵ်ႉၵၢၼ်ႇၼႆႉ ပေႃးၼႆ 5 သႅၵ်ႉၵၢၼ်ႇၼႃႇ ပဵၼ် 1 မိၼိတ်ႉ။ 5 မိၼိတ်ႉယဝ်ႉ ပေႃးၼႆ ၵႂႃႇယဝ်ႉ၊ 10 မိၼိတ်ႉၵႂႃႇယဝ်ႉ၊ 20 မိၼိတ်ႉၵႂႃႇယဝ်ႉ၊ ၵႂႃႇ မိူၼ်ၼင်ႇ ယေႃးၵီႇၶဝ် ၼင်ႈထွမ်ႇတြႃးတီႈလဵဝ်ၼႆႉ မီးယဝ်ႉၼႆႉ 60 မိၼိတ်ႉ။ 60 မိၼိတ်ႉ ပေႃးၼႆ ၵႆႁႃႉ ၸမ်ႁႃႉ၊ ၵႂႃႇၸူးယဝ်ႉ 6 မိၼိတ်ႉ။ 1 ၼႃႇရီႇ 1 ၼႃႇရီႇ ဢမ်ႇၸမ်ႁႃႉဝႃႈ။ 1 ၼႃႇရီႇ ၼင်ႈတြႃး ပေႃးၼႆ ၸမ်ယင်၊ ၸမ်ပႃႇႁဵဝ်ႈဢႃႈ။ ၸွင်ႇယူႇလၢႆလၢႆ၊ ၸွင်ႇယူႇတီႈလဵဝ်၊ ယူႇတီႈလဵဝ် လီၵူဝ်ၼႆ။ ဢၵျွင်းဝႃႈ ဢၼ်ႁဝ်းတေၵႂႃႇၺႃးၼၼ်ႉ ၸမ်ႁႃႉ ၵႆႁႃႉ ၸင်ႇႁဝ်းသမ်ႉႁူႉ၊ ဢမ်ႇႁူႉ။ တီႈဢၼ်ၵဝ်တေၵႂႃႇၺႃးၼၼ်ႉ မရၼၼႆႉ တေၵႂႃႇၺႃးယဝ်ႉ ၸင်ႇလွတ်ႈႁိုဝ်။ ၵူၺ်းၵႃႈ တေၵႂႃႇၺႃးၼႆသေတႃႉၵေႃႈ မရၼၵဝ်ၼႆႉ ၸမ်ႁိုဝ် မရၼၵဝ်ၼႆႉ ၵႆႁိုဝ်ၼႆ ၽႂ်ႁူႉႁေၵေႃႈ ၵမ်ႈၽွင်ႈ ၵိူတ်ႇမႃးႁေ ယူႇသွင်သၢမ်ဝၼ်းႁေ ၽႅဝ်ၵႂႃႇယဝ်ႉ။ ဢမ်ႇပဵၼ်ၼႃႇ။ ၵမ်ႈၽွင်ႈၵေႃႈ မႃးယူႇသွင်သၢမ်လိူၼ်ႁေ ၽႅဝ်ၵႂႃႇယဝ်ႉ။ ၵမ်ႈၽွင်ႈၵေႃႈ မႃးယူႇသွင်သၢမ်ပီႁေ ၽႅဝ်ၵႂႃႇယဝ်ႉ။ ၸိူဝ်းသူၸိူဝ်းႁဝ်းၼႆႉ ၽႅဝ်ႁႃႉ ပႆႇၽႅဝ်၊ ပႆႇၽႅဝ်။ ၸမ်ႁႃႉ ၵႆႁႃႉ။ လီၵျူဝ်းၸႃးတႄႉတႄႉ။ သင်ဝႃႈ ဝၼ်းမၼ်းၸမ်ပေႃးၼႆတႄႉ ၸင်ႇႁဝ်းတေလႆႈထွမ်ႇတြႃး။ ဝၼ်းမၼ်းတိုၵ်ႉၵႆလႄႈ လႆႈထွမ်ႇတြႃးၵူၺ်း။ ၵူၺ်းၵႃႈ မိူဝ်ႈၽုၵ်ႈၼႆႉ တမ်းၸႂ်ႁႃႉ၊ ၸူင်ႈၶမ်ႈၼႆႉ တမ်းၸႂ်ႁႃႉ။ ငါသည် မုတ်ႉၶျမတွေ့ သေရမည် ၼႆ ၸဝ်ႈသြႃႇဝႃႈ။ အသေမဦးခင် မၼ်းဝႃႈ ဉာဏ်ဦးအောင် ကြိုးစားပါမည်။ ႁဝ်းၵေႃႈ လူဝ်ႇဢဝ်ယင်၊ ဢဝ်ၺၢၼ်ႇ။ ဢၼ်ပၼ်ႁူႉတီႈလဵဝ်ၼႆႉ ဢီႈသင်၊ ၺၢၼ်ႇ ၼေႃႈ။ ယႃႇပေႁႂ်ႈတူဝ်တၢင်းတၢႆပႆႇၽႅဝ်ၼႆႉ ႁႂ်ႈၺၢၼ်ႇတၼ်းဢွၼ်တၢင်း။ ႁႂ်ႈၽႂ်တၼ်းဢွၼ်တၢင်း။ ၼႆႉ ဢၼ်ၸိူဝ်းၼၼ်ႉ တၼ်းဢွၼ်တၢင်းတႄႉ ဢယေးဢမ်ႇယႂ်ႇၼေႃႈ။ ပေႃးမရၼမႃး ပေႃးၼႆၼႆႉ ၺၢၼ်ႇၵဝ်ပႆႇတဵမ်ထူၼ်ႈၼႆၵေႃႈ တွင်းပၢၼ်ႇလႆႈႁႃႉ။ ဢဝ်ငိုၼ်းတွင်းပၢၼ်ႇလႆႈႁႃႉ။ ဢဝ်ၶမ်းတွင်းပၢၼ်ႇလႆႈႁႃႉ။ ဝႆႈမၼ်းထူၼႃႈၽၢၵ်ႇ ပေႃးလွၵ်ႇၵေႃႈ ဢမ်ႇလႆႈဢႃႈ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈမၼ်းပႆႇမႃးၼႆႉ လူဝ်ႇၵျူဝ်းၸႃး၊ လူဝ်ႇၵျူဝ်းၸႃး ပေႃးၼႆ လွႆးလွႆးႁႃႉ ၽႂ်းၽႂ်းႁႃႉ၊ ၽႂ်းၽႂ်းၼေႃႈ။ ၽႂ်းၽႂ်း ယေႃးၵီႇၶဝ် ဢေႃႈ ဢၵျွင်းဝႃႈ မၼ်းၸမ်တၢၼ်ႇၼႆႉ ဢမ်ႇႁူႉႁႃႉ။ ၶၼႃႇႁဝ်းၼႆႉ ဢမ်ႇယူႇတီႈလဵဝ်လူင်ၼႆၼႆႉ ဢမ်ႇပွင်ႇႁႃႉၵမ်းၼႆႉ။ ပွင်ႇယဝ်ႉ။ ၼုမ်ႇၼုမ်ႇၵေႃႈ ဢမ်ႇၵႂႃႇႁႃႉ၊ ထဝ်ႈထဝ်ႈၵေႃႈ ဢမ်ႇၵႂႃႇႁႃႉ၊ ၵႄႇၵႄႇၵေႃႈ ဢမ်ႇၵႂႃႇႁႃႉ။ ၽႂ်ၵိုတ်းဝႆႉႁေၵေႃႈ ဢမ်ႇၵိုတ်းႁေၵေႃႈ ၵႂႃႇတိၵ်းတိၵ်း။ တီႈဢၼ်ႁဝ်းတေၵႂႃႇၼၼ်ႉ တီႈၵႂႃႇၽႂ် တီႈၵႂႃႇမၼ်း မီးႁႃႉ။ တီႈထိုင်ဝၼ်းၼိုင်ႈၼႆႉ ဢမ်ႇသေၶျႃႉႁႃႉ။ တီႈထိုင်ယူႇဝၼ်းၼိုင်ႈၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်း ႁူႉႁႃႉ။ လိူၼ်ၼႃႈလိူၼ်ႁိုၼ်း လိူၼ်ႁူႉႁႃႉ။ ဢမ်ႇႁူႉ။ ၵွပ်ႈပိူဝ်ႈဢမ်ႇႁူႉၼၼ်ႉ ပေႃးႁဝ်းႁဵတ်းဝႆႉ လႆႈဝႆႉလီယဝ်ႉ တြႃးၼႆႉ ပေႃးၼႆ တီႈလီၵူဝ်မၼ်းႁႃႉ။ ၶႂ်ႈမႃးမိူဝ်ႈလႂ် မႃးတၢင်းတၢႆၼႆႉ ဢမ်ႇၵူဝ်ဢႃႈ ၼေႃႈ။ ၶႂ်ႈမႃးမိူဝ်ႈလႂ် မႃးတၢင်းတၢႆၼႆႉ ၺၢၼ်ႇဢွၼ်တၢင်း ၺၢၼ်ႇထိုင်ဢွၼ်တၢင်းဢႃႈ ဝႃႈၼႆ တီႈလီၵူဝ်ဢႃႈ။ ၸင်ႇဝႃႈ လူဝ်ႇဢီႈသင်တၼ်းဢွၼ်တၢင်း၊ ၺၢၼ်ႇတၼ်းဢွၼ်တၢင်း။ ပေႃးၺၢၼ်ႇတၼ်းဢွၼ်တၢင်း ပေႃးၼႆ ဢမ်ႇတမ်းၸႂ်ႁႃႉ။ တၢႆၵႂႃႇ ပိူၼ်ႈလူႇသွမ်းပၼ်ႁဝ်းၵေႃႈ ဢမ်ႇၶီၸႂ်ဢႃႈ ၼေႃႈ။ မုၼ်ၸဝ်ႈမႃးသူးၽႃႉပၼ်ၵေႃႈ ဢမ်ႇၶီၸႂ်ဢႃႈ။ ၺၢၼ်ႇလႆႈဢွၼ်တၢင်းဢဝ်ၼေႃႈ။ ပေႃးၺၢၼ်ႇလႆႈဢွၼ်တၢင်း ပေႃးၼႆ တေၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ တၢင်းၼႆႉၵေႃႈ သီႇသဵၼ်ႈဝႃႈ တိရိတ်ႉသၢၼ်ႇ ပိတ်ႉတႃႇ ဢသုရၵႄႇ ငရၢႆး တေပႆသဵၼ်ႈလႂ်ၵေႃႈ ဢမ်ႇႁူႉ ၼေႃႈ။ တၢၼ်ႇတြႃးလူင်ၼၼ်ႉၵေႃႈ တေၵႂႃႇသဵၼ်ႈလႂ် ဢမ်ႇႁူႉ။ ပေႃးလႆႈၺၢၼ်ႇတြႃး ပေႃးၼႆ ဢေႇၵေႃး ထမ်ႇမေႃး ဢေႇၵေႃး မၵ်ႉၵေႃး ဢေႇၵေႃး ထမ်ႇမေႃး ဢေႇၵေႃး တၶုတေႃး မၵ်ႉၵေႃး လၼ်ႇတီႇ တၢင်းသဵၼ်ႈလဵဝ်ၵူၺ်းဢႃႈ။ ပႆတၢင်းသဵၼ်ႈလဵဝ် မၸ်ႉၸျိမပတိပတႃႇ တၢင်းသဵၼ်ႈလဵဝ် ထိုင်ႁႃႉ ထိုင်ႁႃႉ။ ပေႃးပႆႇလႆႈၺၢၼ်ႇ ပေႃးၼႆ တင်းတိုၵ်ႉသဝူၺ်ႇသဝႃႇ ၶဝ်ႈတၢင်းဢွၵ်ႇတၢင်း ပေႃးတၼ်းၵူၼ်းၵိၼ် ၵိၼ်သင်ယဝ်ႉၵႂႃႇ။ လဝ်ႈဢႃႈၼေႃႈ။ ၼႃႇ ပေႃးၺၢၼ်ႇႁဝ်းလႆႈယဝ်ႉ ပေႃးၼႆ ၽႅဝ်ႉၽႅဝ်ႉ တၢၼ်းတၢၼ်းၼႆႉ ဝႃႈ ၵႂႃႇသိုဝ်ႈသိုဝ်ႈ ၸင်ႇတေၽိတ်း ၽိတ်းယဝ်ႉ ပေႃးၼႆ သိၵ်ႉၶျႃႉလႄႈၶျႃႉ တမ်းၸႂ် ပိူၼ်ႈႁဵတ်းပၼ်သင် ပိူၼ်ႈလူႇသွမ်းပၼ် ပိူၼ်ႈႁဵတ်းသွမ်းၸႂ်ၶၢတ်ႇပၼ် ပိူၼ်ႈလူႇၵူဝ်ၸႃးပၼ် ၸီႇလီၶီၸႂ်ႁႃႉ။ ပေႃးဝႃႈၼၼ် ပေႃးၼႆ တေလႆႈႁတ်းဝႃႈၸိူင်ႉႁိုဝ်ၼႆ ၵဝ်တၢႆယဝ်ႉၵေႃႈ ဢမ်ႇလူဝ်ႇလႆႈႁႅၼ်းသွမ်း သုမ်းၶိုၼ်းသူၵူၺ်း။ ႁတ်းဝႃႈႁႃႉ ႁတ်းဝႃႈ။ ႁတ်းဝႃႈ။ တေလဵဝ်တႄႉပႆႇႁတ်း ၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ဢၵျူဝ်းဝႃႈ ဢႃးထုၵ်ႇတြႃး ဢၼ်ဝႃႈၼႆႉ ၸူႉတၢင်းတၢႆပႆႇၽႅဝ်ၼႆႉ တေလႆႈၶတ်းၸႂ်ၵႃႈႁိုဝ်ၼိုင်ႈၼႆႉ ပွင်ႇၸႂ်ႁႃႉ။ ပွင်ႇၸႂ်ဢႃႈ။ ပေႃးၼႆ ၼၢႆးယေႃးၵီႇၶဝ် မိူဝ်ႈၼႆႉလၢႆလၢႆဝၼ်း ပွင်ႇၶၢၼ်ၸႂ်ၼႆႉၵေႃႈ မိူဝ်းယဝ်ႉ။ ၺၢၼ်ႇၶိုၼ်ႈႁႃႉ ၺၢၼ်ႇလူင်းႁႃႉ၊ ၺၢၼ်ႇၵႅပ်ႈမႃးႁႃႉ ၺၢၼ်ႇၵႂၢင်ႈမႃးႁႃႉ၊ ႁၼ်မႃးၼမ်ယဝ်ႉ ငိၼ်းမႃးၼမ်ယဝ်ႉ မေႃႁဵတ်းမႃးၼမ်ယဝ်ႉ ပေႃးၼႆ ဢမ်ႇလီၸူမ်းႁဵတ်းႁႃႉ။ ပေႃးၼၼ် ႁဝ်းတူဝ်ႈထႅင်ႈ 5 ဝၼ်းၼေႃႈ။ 15 ဝၼ်းၼႃႇ ပႆႇလႆႈလၢတ်ႈတၢင်းႁိူၼ်းမႃး။ ၼေႃႈ လႆႈဢႃႈ လႆႈဢႃႈ လႆႈ။ သႃႇထု သႃႇ